ဢူဝ်ႇၶေႇ။ ဢူဝ်ႇၶေႇ ၵွၼ်ႇၼႃႈ ၶၼ်ၼိုင်ႈ ၵွၼ်ႇၼႃႈ ဢဝ် M7 ပႆလႄႈ တၢဝ်းလူတ်ႇၽႅၼ်ထီႇၶႃႈ။ M7 ႁဝ်းၶႃႈ တၢဝ်းလူတ်ႇၽႅၼ်ထီႇမႃးၵွၼ်ႇ။ ဢဝ်ဢၼ်ၵဝ်ႇၼႃႇ ပေႃးဝႃႈဢၼ်လုၵ်ႈ ပေႃးဝႃႈလုၵ်ႈလဵင်ႉၼႆႉႁႃႉ မၼ်းၸၢင်ႈလီသျႄးပၼ်ၶႃႈၼႃႇ ယိၼ်းၸူမ်းၶႃႈ။ ဢၢႆႈတိုၵ်ႉဢွၼ်ႇၶႃႈ မႂ်ႇသုင်ၶႃႈ။ ဢၢႆႈၼုမ်ႇဢွၼ်ႇၶႃႈ ဢၢႆႈၼုမ်ႇဢွၼ်ႇၸႂ်ႁၢႆႉၶႃႈ မႂ်ႇသုင်ၶႃႈ မီးၵူၼ်းလဝ်ႈမႃး မႂ်ႇသုင်ၵူႈၵေႃႉၶႃႈၼေႃႈ။ ၾၢၵ်ႇၼဵၵ်းသျႄးပၼ်ၼႆၶႃႈ ပီႈၼွင်ႉတႆးၶႃႈ။ ၶဝ်ႈမႃးၵေႃႈ ယႃႇလိုမ်းၼဵၵ်းႁူဝ်ၸႂ်လႄႈ ၼဵၵ်းသျႄးပၼ်ၼႆၶႃႈ ပီႈၼွင်ႉဢိူၺ်း။ ၽူႈပၼ်ႁႅင်းမၼ်းၼႆႉ လူတ်းလူင်းၵႂႃႇလွႆးလွႆးၼႆႉၼႃႇ ႁၢႆၵႂႃႇၵမ်းဢိတ်းၵမ်းဢိတ်းဢႃႉၼႃႇ ႁၢႆၵႂႃႇၵူႈမိူဝ်ႈၵူႈဝၼ်းဢႃႉၼႃႇ ၽူႈပၼ်ႁႅင်းၼႆႉၼႃႇ ယင်းၵေႃႈဢမ်ႇႁူႉၼႃႇ လဵၼ်ႈၶႅၼ်ႇၼႃႇ PUBG Mobile. ပေႃးလဵၼ်ႈၶႅၼ်ႇၼႆၵေႃႈ ပၼ်ႁႅင်းဢမ်ႇႁၢႆၵၼ်ၼေႃႈ ၼႆႉလဵၼ်ႈၶႅၼ်ႇၼႆႉ ဢမ်ႇၸၢင်ႈႁိုဝ် ႁဵတ်းလႆႈၵေႃႈလႆႈဝႃႈ။ We will be taking off soon. Be prepared. ၶႅၼ်ႇၵေႃႈ ပိုတ်ႇမႅၵ်ႉႁႃႉလႄႈဝႃႈ ပိုတ်ႇမႅၵ်ႉလၢတ်ႈၵၼ် ၵူၼ်းမီးလႆႈၼႆ ၼမ်ႉၵႆႉသၢင်ႈႁွင်ႈၶႃႈလႄႈ။ ဢေႃႈ သၢင်ႈ ၵမ်းၼၼ်ႉၵေႃႈသၢင်ႈၼႃႇ ဢိူဝ်ႈ သၢင်ႈၵႃႈပီႈၵူၼ်းၶႅၼ်ႇၶႃႈဝႃႈ ၶႅၼ်ႇၽၢႆႇပွတ်ႇၼႆႉၼႃႇ။ ပေႃးမီးၵူၼ်းသၢင်ႈၵမ်း ႁဝ်းတေသၢင်ႈႁွင်ႈလဵၼ်ႈၼႂ်းႁွင်ႈၵၼ်ၼႃႇ။ ၼိုင်ႈဝၼ်းၼႆႉ သွင်ႁွင်ႈသၢမ်ႁွင်ႈပေႃးၼႃႇ။ ဢေႃႈ ႁႂ်ႈပေႃးၸေႃႇၸေႃႇဢိတ်းဢိတ်းၵႃႈ။ မီးၵူၼ်းလူင်းၵႂႃႇတၢင်းႁဝ်းႁႄႉ လူင်းၽၢႆႇပုၼ်ႉဢေႃႈ။ ၼမ်ႁႅင်းၼႃႇမူႇ။ Watch out! ဝၢဝ်း တၼ်းၶိုတ်းယူႇဝႃႈ။ ၶဝ်ႈမႃး ၶဝ်ႈမႃး ၶဝ်ႈမႃး။ ၸႂ်ႈ ၸႂ်ႈ။ ဢူဝ်းႁူဝ်း ၵူၼ်းၼမ်ႁႅင်းၼႃႇ။ ဝၢႆး မၢၵ်ႇတႅၵ်ႇ။ မႃးၼႆႉ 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 မႃးသၢမ် မႃးလူင်းလိူၼ်ၶိုၼ်ႈယွတ်ႈၼႆႉ မႃး။ ၶီႈမႃလႃႈ လႆႈသၢင်ႈလၢႆၼႆၶႃႈၼႃႇ။ ၵေႃႈဝႃႈမီးၵူၼ်းသၢင်ႈမႃးပၼ်ၶႃႈၼႃႇ။ ၵမ်းၶႃႈတေသၢင်ႈႁွင်ႈ ဢေႃႈ ဢူဝ်ႇၶေႇၼႃႇ ဢၢႆႈတိုဝ်ႉဢွၼ်ႇတေသၢင်ႈၶႃႈၼႃႇ။ မႂ်ႇသုင်ၵၢင်ၶမ်ႈၶႃႈၼႃႇ မူႇဢွၼ်ႇ ၵူၼ်းတိုဝ်ႉဢႃႇ။ ယႃႇလိုမ်းႁွင်ႉပွတ်ႇၸိူင်ႉၶႃႈပႃးၼႃႇၶႃႈ။ ႁႂ်ႈၶိုၼ်ႈမႃးဢၢႆႇတီႇၶႃႈၼႃႇ ပႆၶဝ်ႈမႃးၶႃႈ။ ၸွႆႈသျႄးပၼ်ဢိတ်းၵွၼ်ႇၶႃႈ မိူဝ်ႈလဵဝ်ၶႃႈၼႃႇ။ ႁႂ်ႈၽူႈပၼ်ႁႅင်းၶဝ်ႈမႃးၼမ်ဢိတ်းၼိုင်ႈၵွၼ်ႇ။ ၸွႆႈသျႄး ၸွႆႈၼဵၵ်းႁူဝ်ၸႂ်ၼႆႉၶႃႈ။ ၼႆႉၶိုၼ်ႈလူင်းဢဝ်ဢၢႆႈၶဝ်ၸိူဝ်းၼၼ်ႉၵွၼ်ႇ။ မၼ်းၸႂ်ႈလၢႆးၼႄႇ။ Help! ဝႃႈ မၼ်းပဵၼ်ၵၢၼ် မၼ်းပဵၼ်ၵၢၼ်။ ဝၢဝ်း။ ဢဝ်ဝႆႉၼႃႇ။ မၼ်းပဵၼ်ၵၢၼ်ယူႇၸိူင်ႉၼၼ်လႄႈ။ ၵမ်းႁွင်ႈ ႁွင်ႈ ႁွင်ႈဝႃႈႁၼ်ၼႃႇ။ ဢၼ်လႂ်လႄႈ မႂ်ႇသုင်ၵူႈၵေႃႉၶႃႈၼႃႇ တီႈၼဵၵ်းၶွမ်းမႅၼ်ႉမႃးၵူႈၵေႃႉၶႃႈ။ Marked a location. တီႈယူႇႁဝ်း ၶႅမ်ႉမႃး မၢႆ 3 ယိင်းၶဝ်ဢႃႈ။ Marked a location. ယူႇၼိူဝ်ႁႃႉ။ ယူႇၸမ်ၸမ်ၵၼ် ယူႇၸမ်ၸမ်ၵၼ်။ ၸမ်ၸမ်မႃးၼႆႉ ၼၼ်ႉ လဵၼ်ႈတီႈၶဝ်ၼႆႉ။ Watch out! Marked a location. ပၼ်ႁႂ်ႈမူတ်းလႃႈဝႃႈ။ ပၼ်ႁႂ်ႈမူတ်းမူတ်းၼႆႉ။ ႁိူၺ်း။ Watch out! Watch out! ႁိူၺ်း မၢႆ 3။ Watch out! Watch out! Marked a location. Watch out! Marked a location. ႁူၺ်ႈ တၢင်းၵႆ။ မႃး မႃး မႃးလႄႈ မႃးလႄႈ။ လႃႈ ဢဝ်တေ သၢင်ႈယဝ်ႉၵူဝ် ႁႂ်ႈသူၵူဝ်ၵၼ်ၼႃႇ။ မိူဝ်ႈဝႃးတၢႆဢွၼ်တၢင်းပိူၼ်ႈ မၼ်း ၶဝ်ႈၼႂ်းႁိူၼ်း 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 ၸုမ်းႁဝ်း လႆႈဝႃႈ မႃးၵၼ်ၼမ်ႁႅင်းၼႃႇ။ မီးလႂ်ဝႃႈ တူၼ်ၼၼ်ႉမႃး မၢင်ၼႆႉၵၼ်ဢိတ်းၼိုင်ႈ ပႃးႁၼ်။ ၶၢမ်ႈပႆႁၼ်ၶႃႈပီႈ ၶၢမ်ႈပႆႁၼ်။ ဢီႈ ပႃး မႃးၵႆၼၼ်ႉၵွၼ်ႇလႄႈဝႃႈ။ ၶဝ်ႈဝူင်းမၼ်းၵေႃႈ ၼၼ်ႉ ယိုဝ်းပၢင်ႇ ပၢင်ႇ ပၢင်ႇ။ ႁိူၺ်း မီးလူတ်ႉမႃးတၢင်းၼႃႈၼေႃႈ။ Watch out! Watch out! ယူႇၼႂ်းဝူင်းဝႆႉၵွၼ်ႇၼႃႇ။ ဢဝ်လႆႈၺႃးတၢင်းၼႃႈလင် ဢေႃႈ ၼႃႇ မီးတီႈၼႆႈ မီးၼႆႈ မီးၼႆႈ။ Marked a location. ၼူၼ်ႉ ၼူၼ်ႉၼႆႉ။ ဝႃႈ မၼ်းလူမ်ႉဝႃႈ တႃႇယိုဝ်းၽွင်ႈလူး မီးၼႆႉၼႆႉ။ Watch out! တီႈၼႆႈမၼ်းဝႃႈ။ ႁိူၺ်း တၢင်းၼိူဝ်မႃး တၢင်းၼိူဝ်မႃး။ ႁိူၺ်း ၽႂ်မႃးယိုဝ်းမၼ်းႁူဝ်ၼၼ်ႉ။ လုၵ်ႉတၢင်းၼိူဝ်မႃးပီႈၼႆႉ။ ႁၼ်ၼႃႇ။ ႁူၺ်း ႁိူၺ်း တၢင်းပုၼ်ႉယိုဝ်းမႃးဝႃႈ မၼ်းၸၢႆးၵမ်းလူး။ မႃးၼႆႉ မႃးၼႆႉ ၼႆႉ သမ်ႉ ၼႆႉ တေယိုဝ်းယၢၵ်ႈဢေႃႈ။ မႃး ဢၢႆႈၵူၼ်းၼႆႉၼႆႉ။ Marked a location. ၵႆၵႆၼႆႉ တီႈႁႃတၢင်းဢဝ်မၼ်းၼႆႉ။ I'm out. Need ammo. ၼိုင်ႈလွႆၼႆႉ မူတ်းၶွင်ၼႆႉ။ ႁႂ်ႈႁိုဝ်ၶဝ်ႈဝူင်ႈၼႆႉ။ ၶဝ်ႈဝူင်ႈယၢပ်ႇၼႆဝႃႈ။ ၼႆႉ ၼိူဝ်ၼႆႉၵေႃႈ ပတ်ႉၼႆႉ မႃး ၶိုၼ်ႈၵႂႃႇၼိူဝ်ၼႆႉ လွႆၼႆႉ မႃး ၶိုၼ်ႈၵႂႃႇတၢင်းမၢႆ 7 ၼႆႉ မႃး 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 မၢႆ 7 ငၢႆႈၵိၼ်ၼေႃႈၼႆႉ။ ဢူၺ်း ၶဝ်ႈမႃး ၶဝ်ႈမႃး ၸွႆႈဝႆႉ မႃးၸွႆႈဝႆႉ လုၵ်ႈၼွင်ႉ။ သတိၼႃႇ ယူႇတီႈမႆႉႁိၼ် မီးမၢၵ်ႇမႃးယူႇဝႃႈ။ မူတ်းတီႈမႃး ဢေႃႈ ၼၼ်ႉၼႃႇ ၼၼ်ႉၼႃႇ။ Watch out! ၶဝ်ႈမႃး ၶဝ်ႈမႃး။ ၼႆႉ ဢၼ်ၼႆႉ တူဝ် ဢိူၺ်း မၢၵ်ႇမႃး တေမႃးၵႆႉမၼ်းပွႆႇဝႃႈ တေလႆႈသၢင်ႈလၢႆမွင်းၶႃႈ သၢင်ႈမႃးလႆႈၶႃႈၼႃႇ မိူဝ်ႈလဵဝ်ဝႃႈ သၢင်ႈမႃးလႆႈၼႃႇ သၢင်ႈမႃးလႆႈၼႃႇ သၢင်ႈမႃးလႆႈ တေပႂ်ႉဝႆႉၶႃႈၼႃႇ။ ဢူဝ်ႇၶေႇ တေသၢင်ႈႁွင်ႈၶႃႈၼႃႈ ပီႈၼွင်ႉဢိူၺ်း။ ဢၢႆႈတိုဝ်ႉဢွၼ်ႇ တေသၢင်ႈၵမ်းၶႃႈ ဢွၼ်ႇ ၼၼ်ႉ ဢူဝ်ႇၶေႇ တေပႂ်ႉၶႃႈၼႃႈ တေပႂ်ႉၶႃႈၼႃႈ။ မိူဝ်ႈၼႆႉ ပိူၼ်ႈလူတ်းရႃးၶႃးလၢဝ်မၼ်းၶႃႈၼႃႈ၊ မိူဝ်ႈၼႆႉ ပိူၼ်ႈလူတ်းရႃးၶႃးမၼ်းၼႃႈၼႃႈ။ လၢဝ်ပိူၼ်ႈလူတ်းၶႃႈဝႃႈ 50 လၢဝ်။ ဢေႃႈ 18 လၢဝ် 18 လၢဝ် ပွၵ်ႈဢိၵ်ႇသွင် တူင်ႇ 20 လၢဝ် 13 ဝၢတ်ႇ။ ဝၢဝ်း 35 လၢဝ်ၼႆႉ 13 ဝၢတ်ႇလူၺ်ႈၼႆႉၼႃႇ။ 55 လၢဝ် 37 ဝၢတ်ႇ။ ဢေႃႈ မၼ်းလူတ်းၵႃႈမၼ်းမႃးၼႆႉ။ ႁမ်ႉတဵမ်ၸဝ်ႉ မေႃၸႂ်ဢဝ်ၼႃႇ တၼ်းတဵမ်ၸဝ်ႉ။ ႁႄႇလူဝ်ႇ ႁႄႇလူဝ်ႇ ၸုမ်းႁဝ်း တေၶဝ်ႈၼႂ်းႁွင်ႈၼႃႇ ၵမ်းပႆၶဝ်ႈၼႂ်းႁွင်ႈၼႃႇ တေၶိုၼ်ႈပၼ်ၼႂ်းသတြီမ်ၶႃႈၼႃႇ ဢၼ်တီႈႁွင်ႈမၼ်း။ ပေႃးၶႂ်ႈလဵၼ်ႈ ဢမ်ႇၶႂ်ႈလဵၼ်ႈၼႆၵေႃႈ လဵၼ်ႈထႃႈၵွၼ်ႇၼႃႇ။ ဢမ်ႇၶႂ်ႈလဵၼ်ႈၼႂ်းႁွင်ႈၵေႃႈ ႁဝ်းတေလဵၼ်ႈၼႂ်းႁွင်ႈ။ ႁဝ်းမီးၵၢတ်ႉသၢင်ႈႁွင်ႈဢၼ် မၼ်းၵေႃႈလႆႈၵၢတ်ႉသၢင်ႈႁွင်ႈဢၼ်ၼိုင်ႈ။ ၵမ်းၶႃႈသၢင်ႈ ဢူၺ်း ၼႂ်းၵၢတ်ႉသၢင်ႈႁွင်ႈ 1 ဝၼ်း ဢေႃႈ ဢၵျွင်းမီးလူင်ၼႆႉ ၵၢတ်ႉသၢင်ႈႁွင်ႈ 1 ဝၼ်းၼႆႉ လႆႈမိူဝ်ႈၵႆႈႁႃႉဢေႃႈ။ ၸႂ်ႈဢေႃႈ လႆႈမိူဝ်ႈၵႆႈ ၵၢတ်ႉသၢင်ႈႁွင်ႈ 1 ဝၼ်း ဢူဝ်းႁူဝ်း ၵႃႈၶႂ်ႈသၢင်ႈၼႆႉၼႃႇ။ ၵႃႈၶႂ်ႈသၢင်ႈၼႆႉ 1 ဝၼ်းၼႆႉ သၢင်ႈႁွင်ႈငမ်းယဵၼ်ဢဝ် ပေႃးတၢင်ႇ ပေႃးဝၼ်းၶႃႈလိုဝ်ႈၵွၼ်ႇ ပေႃးဝၼ်းၶႃႈလိုဝ်ႈလီလီၵွၼ်ႇ။ မိူဝ်ႈၼႆႉလႄႈ ဢဝ် ၼၼ်ႉလႄႈ ပႆႇမီးယူႇၸီႇၸႅၵ်ႇပၼ်ၼွင်ႉ ပေႃးဝႃႈ ပေႃးတေၸႅၵ်ႇယူႇသေ မၼ်းတွင်ႈလူဝ်ႇႁဵတ်းပဵၼ်ၸုမ်းၵွၼ်ႇၼႃႇ။ မၼ်းၸင်ႇဝႃႈ ၸုမ်းသူမီးလၢႆၵေႃႉလၢႆၵေႃႉၼႃႇ တေလႆႈပၼ် သိုဝ်ႉမႃးႁေ တေၸႅၵ်ႇပၼ်။ ႁွင်ႈသၢင်ႈႁွင်ႈဝႆႉၼၼ်ႉၼႃႇ။ ႁွင်ႈသၢင်ႈႁွင်ႈဝႆႉၼၼ်ႉၼႃႇ။ ပီႈ လိုဝ်ႈဝၼ်းလႂ် ဢၼ်ၼႆႉ ၶႃႈၵေႃႈပႆႇႁူႉၼႃႇ လိုဝ်ႈဝၼ်းလႂ်ၼၼ်ႉ။ မၢႆႁွင်ႈၶႃႈ ဢူဝ်ႇၶေႇ မၢႆႁွင်ႈမႃးၼႃႇ။ မႃးၼႃႇ မႃးၼႃႇ မၼ်းမၢႆႁွင်ႈႁဝ်း ပႆၶဝ်ႈၼႃႇ။ 948 ၶႃႈၼႃႇ 4827 948 4827 ဢူဝ်ႇၶေႇၼႃႇ။ 948 4827 မၼ်းမီးမၢႆၶဝ်ႈၼႃႇ။ 948 4827 ဢူဝ်ႇၶေႇ ၶဝ်ႈမႃးလႄႈၶႃႈ။ ၶဝ်ႈတီႈၶဝ်ႈၵႂႃႇၼႃႇ။ 948 4827 ၼႃႇ။ ႁႄႇလူဝ်ႇ ႁႄႇလူဝ်ႇ ငိၼ်းၼႃႇ ၵူၼ်းၼေႃႈ။ ဢေႃႈ ငိၼ်း ဢေႃႈ ငိၼ်း ဢေႃႈ ဢူဝ်ႇၶေႇ ၶဝ်ႈလႆႈ ၶဝ်ႈ ယၢၼ်ၼႂ်းႁွင်ႈ။ 948 4827 ၶဝ်ႈမႃးၶႃႈၼႃႇ ၶဝ်ႈမႃးတၢင်းပိူၼ်ႈၼႃႇ ထႅင်ႈမႃး ၶဝ်ႈမႃးပႂ်ႉတၢင်းပိူၼ်ႈ။ 948 4827 မၼ်းႁွင်ႉဢမ်ႇလႆႈၼႄႇ ဢမ်ႇလႆႈ ဢမ်ႇၸႂ်ႈၼႄႇ ၵူၼ်းသၢင်ႈ ပဵၼ်ၸိုဝ်ႈမိူၼ်ၵၼ်ၼႃႇႁႄႉ ၵဵမ်းမိူဝ်ႇဢေႃႈၼႃႇ ၸွႆႈသျႄးၵွၼ်ႇၼႃႇ တေႃႇႁႂ်ႈၶဝ်ႈမႃးၼႃႇ ၸွႆႈသျႄးၵွၼ်ႇၼႃႇ။ ၸွႆႈပၼ်ႁႅင်းသျႄးဢိတ်းၼိုင်ႈ ပၼ်ႁႅင်းသျႄး ယႃႇႁဵၼ်းၼမ်ၼမ်ၶႃႈ။ ၶႃႈတေႁဵတ်းၵူၼ်းတူၺ်းၵူၺ်း။ ၸဝ်ႈႁွင်ႈ ၸဝ်ႈႁွင်ႈ ပိုတ်ႇပၼ်ႁွင်ႈဢၼ်ၼူၼ်း ၸဝ်ႈႁွင်ႈႁႃႉ။ ၸဝ်ႈႁွင်ႈၶႃႈ ၸဝ်ႈႁွင်ႈၶႃႈၼႃႇ ပိုတ်ႇပၼ်ႁွင်ႈၵူၼ်းတူၺ်းမၼ်းၶႃႈ ႁဵတ်းၵူၼ်းတူၺ်းမၼ်းၶႃႈၼႃႇ။ ပိၵ်ႉမူတ်းၼႃႇ ပိၵ်ႉႁႅင်းမူတ်းမူတ်းၼႃႇ။ သျႄးပၼ်ယဝ်ႉၶႃႈ ပီႈဢေႃႈ ၼုမ်ႇၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈသျႄးပၼ်ၶႃႈၼႃႈ။ ၸိုဝ်ႈၶိုၼ်ႈမႃးၶႃႈၼေႃႈ မိူဝ်ႈၵီႈၼေႃႈ။ သူဝ်းၵူၼ်းပႆမႃးၼႆႉၶႃႈ ၶႃႈလေႃႇ ႁိုဝ် မႃးၼႆႉ ယင်းၶႃႈလေႃႇ 44 44 ႁႃႉ ဢေႃႈ ဢေႃႈ ဢဝ် 44 ၼႆႉႁႃႉ မႃး သူဝ်းၵူၼ်းပႆမႃးၼႆႉၵွၼ်ႇၵေႃႈ ဢဝ် 44 ၵေႃႈ ဢဝ်ဝႃႈလႄႈ။ သူဝ်းၵူၼ်းပႆမႃး ပႃးလႄႈ 22 ၵေႃႈလႆႈ သူဝ်းၵူၼ်းပႆမႃးၵၼ်လႄႈ 22 ၵေႃႈၽွမ်ႉဢႃႈ ဢိူဝ်ႈ 23 ၵေႃႈၽွမ်ႉဢႃႈ ဢီႈၼၼ်ႉ ၸဝ်ႈႁွင်ႈဢဝ်ၶၼ်ယႂ်ႇလႃႈႁႃႉ။ 44 ဝႃႈ 44 ၵမ်းဝႃႈ မၼ်းၽၢႆႇသီၵေႃႉၼႃႇ ၼႆႉမၼ်းၶၼ်ပၢၵ်ႇၵေႃႉ မၼ်းတဵမ်လႆႈလေႃႇ ပၢၵ်ႇၵေႃႉမီးၽႂ်မႃးလေႃႇ ၵေႃႈၸႅၵ်ႇယူႇသီၵေႃႈလႆႈမႃး မီးၵၢၼ်ၸႅၵ်ႇယူႇသီၵေႃႈလႆႈမႃး။ ၸဝ်ႈႁွင်ႈႁႃႉ ၸဝ်ႈႁွင်ႈ ၸဝ်ႈႁွင်ႈတူၺ်းယူႇႁႃႉ။ ပီႈဢမ်ႇၸႅၵ်ႇယဝ်ႉ တေႃႈလဵဝ် ၶႃႈဢမ်ႇတွၼ်ႈၸႅၵ်ႇ ပွၵ်ႈၼႃႇ ယူႇၸိူင်ႉၼႆၼႃႇ တႃႇၶႃႈဝႆႉၵိုတ်းဢၼ်ၼိုင်ႈမူတ်း 44 ပႃးလႆႈ ပေႃးထႅင်ႈဢၼ်ၵွၼ်ႇ ပေႃးထႅင်ႈဢၼ် မၼ်းၸႂ်လၢႆးၼႆႉ ၸဝ်ႈႁွင်ႈၼႆႉ လၢႆးၵႂႃႇလၢႆးမႃးၼႆႉ လီၼႃႇ။ သီႇၵေႃႉၼၼ်ႉၼႃႇ သီႇၵေႃႉ မိူဝ်ႈၵႆႈၼၼ်ႉ ပေႃးၸႂ်ႈလူးၼၼ်ႉ။ ၵေႃႈလၢႆးႁႂ်ႈၸဝ်ႈၶွင်ႁွင်ႈလႄႈၼႆ။ တေႁဵတ်းၵူၼ်းတူၺ်းၼႆၵေႃႈ ဢမ်ႇပိုတ်ႇပၼ်ၼေႃႈ။ သၢဝ်းဢၼ် ႁဵတ်းၵေႃႉလဵဝ် ၵေႃႈလႆႈဢႃႈ။ ၸဝ်ႈၶွင်လဵၼ်ႈၵႂႃႇၵူႈမဵဝ်းဝႃႈ ၸဝ်ႈၶွင်ၼႆႉ ႁဵတ်းၵေႃႉလဵဝ်ဝႃႈ။ ၶႅပ်းၸႂ် ယူႇၸုမ်းသၢဝ်ၼႆႉ ယူႇၸုမ်းသၢဝ်ၼႃႇ။ သၢဝ်ပၢႆဢဝ်ၼႃႇ ၶဝ်ႈမႃးၵၼ်ၵဝ်ႈၵေႃႉၶႃႈၼႃႇ ၵဝ်ႈၵေႃႉလႄႈ ယူႇၵေႃႉတီႈတီႈၼႃႇ။ ၼႆႉသၢဝ်ဢိူဝ်ႈ ၼႆႉသၢဝ်ဢိူဝ်ႈ လၵ်ႉတူၺ်းသၢဝ် ႁိူၺ်း ယႃႇၼႃႇ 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 ဢူဝ်ႈၼႃႇ ဢူဝ်ႈၼႆႉသင်ၼႃႇ ဢၢႆႇတီႇၼႆႉၼႃႇ မၼ်းၸၢင်ႈၼမ်ၸႂ်လၢႆ သူၼႆႉ ဢၼ်သၢဝ်ယိုတ်းဝတ်းၼႆႉ မၼ်းလႆႈဢေႃႈ သူၼႆႉ။ ဢၼ်ၼႆႉ ၶႅပ်းၼႃႈၸေႃးမႃးလႄႈ ၶႂ်ႈလႆႈဢၢႆႇတီႇ ၶိဝ်းတဵၼ်းသုင်ဢၼ်ၼႆႉၼႃႇ ႁၢဝ်ႈဝႆႉဢၼ်ၼႆႉၼႃႇ။ ၵူၼ်းတူၺ်း ၶႂ်ႈႁႂ်ႈသၢဝ်ဝႆႉလႃႇ။ ႁဵတ်းၵူၼ်းတူၺ်းမၼ်းၼေႃႈ ၸဝ်ႈၶွင်ၼႆႉၵေႃႈ ယင်းဢမ်ႇပိုတ်ႇပၼ်ၼႆႉ။ 11 ၵေႃႉၼႃႇ တေႁႂ်ႈၶဝ်လူင်းယိုဝ်းၸွမ်းမႃးၼႆႉ လူင်းယိုဝ်းၸွမ်းပဵၼ်ၵၼ်လေႃႇ။ ဢမ်ႇလႆႈၵိၼ်ပိူၼ်ႈၼေႃႈ ၵမ်းမႃး ၼႆႉ ယူႇၸွမ်းသၢဝ်ႁႅင်းၶဝ်။ မိူဝ်ႈလႂ်တေတဵမ်ၶႃႈ။ ပေႃးၸဵဝ်းၶဝ်ႈမႃးၵေႃႈ ၸဵဝ်းတဵမ်ၶႃႈၼႃႇ။ ဢမ်ႇၶဝ်ႈလႆႈၶႃႈ ပီႈဢမ်ႇၸႂ်ႈယူႇ ဢမ်ႇၶဝ်ႈလႆႈ ပိူၼ်ႈၶဝ်ႈမႃးလႆႈၵၼ်ၵူႈၵေႃႉၼႃႇ ႁၼ်ၼႃႇ။ ၵဝ်ၸႂ်ႈလူး ဢၢႆႇတီႇၼႆႉၵေႃႈ ၶဝ်ႈမႃးသမ်ႉၼႆႉ 98 48 27 ၶဝ်ႈမႃးသမ်ႉ ဢၢႆႇတီႇၼႆႉ မီးသၢဝ်ယူႇတၢင်းတႂ်ႈၼႆႉၼႃႇ၊ သၢဝ်ယူႇၸုမ်း 13 ၼႆႉၼႃႇ၊ ၽႂ်ၶဝ်ႈမႃးလဵၼ်ႈၸွမ်းသၢဝ်ၵေႃႈ ၼႆႉၼႃႇ၊ လႄႈ တူၺ်းထပ်းၶွင်ပိူၼ်ႈၵွၼ်ႇ။ ၸဝ်ႈၶွင်ႁွင်ႈ ဢမ်ႇၼပ်ႉပႆႇမၼ်းၶႃႈၼၼ်ႉ။ ၸဝ်ႈၶွင်ႁွင်ႈမၼ်းယူႇတီႈလႂ်ၶႃႈ။ ၸဝ်ႈၶွင်ႁွင်ႈမၼ်း ႁဵတ်းၵူၼ်းတူၺ်းမၼ်းၶႃႈၼႃႇ။ ၸဝ်ႈၶွင်ႁွင်ႈမၼ်း ႁဵတ်းၵူၼ်းတူၺ်းၶႃႈ။ ၶႃႈတေႁဵတ်းၵူၼ်းတူၺ်းၼႆႉ ၸဝ်ႈၶွင်ႁွင်ႈ ဢမ်ႇပိုတ်ႇပၼ်ၼႆၼႆႉ။ ၶႃႈလဵၼ်ႈၶႅၼ်ႇ 20 ၵႂႃႇၼႃႇ 20 ၵေႃႉၵႂႃႇ။ ၸဝ်ႈၶွင်ႁွင်ႈၶႃႈ ပေႃးလႆႈငိၼ်းၵေႃႈ ယုၵ်ႉတူဝ်ယေႃးၶိင်းမႃး တွပ်ႇပၼ်ဢိတ်းၶႃႈၼႃႇ။ ၸဝ်ႈၶွင် ယုၵ်ႉတူဝ်ယေႃးၶိင်း တွပ်ႇပၼ်ဢိတ်းၼိုင်ႈၶႃႈ ပႆယူႇၼႆၵွၼ်ႇၼႃႇ။ မိူဝ်ႈလဵဝ် သၢဝ်ၵေႃႈယူႇၵေႃႉလဵဝ် ႁဝ်းၵေႃႈယူႇၵေႃႉလဵဝ်။ ယူႇၸမ်ၸမ်သၢဝ်ဢိတ်းၼိုင်ႈ။ 10 ၵေႃႉၼႆၼႃႇ။ ၵေႃႈၶႃႈ ၵေႃႈသင်ၼႆႉ တေမေႃၼႆႉၼႃႇ သၢဝ်းၼႃႇ။ ၼၼ်ႉၶႃႈယဝ်ႉ ၶႂ်ႈၼၼ်ႉၸႂ်ဝႆႉ။ မိူဝ်ႈလဵဝ် ၸဝ်ႈႁွင်ႈလီၵႂႃႇၼႃႇ 11 ၵေႃႉ။ ပႆငၢႆႈ ပႆငၢႆႈ။ ပႆငၢႆႈငၢႆႈ ပႆငၢႆႈငၢႆႈ။ 11 ၵေႃႉ 11 ၵေႃႉႁႃႉ။ မိူဝ်ႈလႂ်တေၵႂႃႇၼႃႇ။ ၸဝ်ႈၶွင်ႁွင်ႈၶိုၼ်ႈမႃး ဢဝ် ၵႂႃႇဝႃႈ။ ပႃးဝႃႈ သွင်ၵေႃႉ။ ၶႂ်ႈၶဝ်ႈ ဢေႃႈ ဝီႇဢႃႇ ၶဝ်ႈတႃႇ ၵမ်းတေသၢင်ႈထႅင်ႈၶႃႈၼႃႇ ၵမ်းပႆႇၶဝ်ႈမႃးၶႃႈ။ ႁဝ်းဢဝ်မူတ်းတေၵွၼ်ႇ ၵူၼ်းၶဝ်ႈမႃးၵၼ်ထိုင်။ Welcome to PUBG Mobile. ႁႄႇလူဝ်ႇ ၸဝ်ႈၶွင်ႁွင်ႈ။ လမ်းမႃးသွင် လမ်းမႃးသွင်။ ၼႆႉၵူၼ်း ၶႂ်ႈၶဝ်ႈ ၼႆႉၵေႃႈ ၶႂ်ႈၶဝ်ႈထႅင်ႈဢၼ်လီလီ မီးဢႃႈ။ မိူဝ်ႈၵႆႈမီးၵူၼ်းၶႂ်ႈၶဝ်ႈ မီးဢႃႈ မီးဢႃႈ ပႆ ဢဝ်ၵမ်း ၵမ်း ၶႂ်ႈသၢင်ႈ ၵမ်း ပႂ်ႉတူၺ်း ပႂ်ႉတူၺ်း ၸႃႇတိမႆႉလူင် ၶႃႈတေလၢတ်ႈဝႃႈ ႁႂ်ႈၵႂႃႇလၢႆ ႁႂ်ႈၵႂႃႇၶဝ်ႈလႂ် ၶဝ်ႈလႂ်ၼႆ ၼႃႇ။ We will be taking off soon. Be prepared. ၵူၼ်းမီး 10 ၵေႃႉၼႆႉ ပတ်ႉတီႈၼႂ်းလၢၼ်ႉလဵဝ်ၼႃႇ။ 10 ငမ်းယဵၼ်ၵၼ်ၼႃႇ။ ႁိုမ် ငမ်းယဵၼ်ႁႃႉ။ ဢဝ်ငမ်းယဵၼ်။ ႁႄႇလူဝ်ႇ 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 ပီႈၼွင်ႉတႆး ပီႈၼွင်ႉတႆးတင်းသဵင်ႈတင်းလၢႆ။ ႁႄႇလူဝ်ႇ မီးၽႂ်ပိုတ်ႇမႅၵ်ႉၽွင်ႈ။ ပီႈၼွင်ႉတႆး။ လူဝ်ႇ လူဝ်ႇ။ ဢေႃႈ ယိုဝ်းၵၼ်ၶႃႈၼႃႈ ယႃႇယိုဝ်းၵၼ်ၶႃႈၼႃႈ။ မီးယဝ်ႉ 10 ၵေႃႉၵူၺ်း။ ပီႈလီ ဢမ်ႇႁဵတ်းၵူၼ်းတူၺ်းၼႃႇ။ ၵမ်းပိုတ်ႇပၼ်ၶႃႈ ႁဵတ်းၵူၼ်းတူၺ်းၼႃႇ။ မႃးသွင်။ ဢူဝ်ႇၶေႇ ဢူဝ်ႇၶေႇ လႆႈ။ ႁႂ်ႈပီႈလီလူင်းလႆႈ။ မႃးလူင်းၼၼ်ႉၼႃႇၼႆႉ။ ဢေႃႈ ၵမ်းမီးဝႆႉသၢင်ႈၶွင် ၵႃႈထႅင်ႈၼမ်ၼႆႉ။ ၼၼ်ႉလႄႈ ၵေႃႈ ၵမ်းပိုတ်ႇပၼ်ၶႃႈ ႁဵတ်းၵူၼ်းတူၺ်းၶႃႈ ႁဵတ်းၵူၼ်းတူၺ်းၵွၼ်ႇ မၼ်း ၶႃႈယိမ်ႉလႆႈ မိူဝ်ႈၼၼ်ႉၼႃႇ။ သၢင်ႈၶွင်ၼိုင်ႈၵူၺ်း။ ဢူဝ်ႈ သၢင်ႈၶွင်လႄႈ မႃးသၢင်ႈၶွင် ပႆ 1 ဝၼ်းႁႃႉ။ ဢေႃႈ ၵူၺ်းမီးၵူၼ်းတူၺ်းၼမ်လႄႈ ၵူၺ်းမီးၵူၼ်းလဵၼ်ႈၼမ်လႄႈ ၶႃႈသၢင်ႈဝႆႉ 1 ဝၼ်း။ ဝႆႉ 1 ဝၼ်း မိူဝ်ႈလႂ် မိူဝ်ႈႁဝ်းတၼ်း ႁဝ်းတၼ်းလီလီ ႁဝ်းႁႂ်ႈသၢင်ႈဢႃႈ။ မိူဝ်ႈလႂ် မိူဝ်ႈႁဝ်းတၼ်းတင်းဝၼ်းၼႃႇ။ ပီႈၼွင်ႉၶဝ်ၵေႃႈ ၼႆႉမၼ်းၼႃႇ ဝႃႈ ႁိုမ် ၼႃႈတေႃႇၽႂ်။ ၼႃႈတေႃႇၶဝ်။ မီးၽႂ်လႆႈငိၼ်းယဝ်ႉ ၽႂ်ဝႃႈၵႆ။ ၶွင်ပိုတ်ႇမႅၵ်ႉၵေႃႈ ၵွႆးဝႃႈ။ မၼ်းၼၼ်ႉ လီပိုတ်ႇလေႃႇ မၢၵ်ႇၸွၵ်းၼႆႉၵၼ်ၼႆႉၵမ်း။ ဝႃႈႁႃႉ။ ယဝ်ႉၵေႃႈ ၶဝ် မၢင်ၵေႃႉၶဝ် ပႆယိုဝ်း။ မႃး ၶီႇလူတ်ႉႁႃမႃး။ 143 ပတ်းဢဝ်ၼၼ်ႉ ဢဝ် 143 ၸွင်ႇလီ ၸႃႉ။ ဢဝ်ၼႃႇ ၵေႃႉၼႆႉ။ မၼ်းသီႇသၢမ် ပၢတ်ႇၼႃႇ။ ၵမ်းဢဝ်ငမ်းယဵၼ်ၵၼ်ပႆပေႃး။ ဢိူဝ်ႈ ၵမ်းဢဝ်ငမ်းယဵၼ်ၵၼ်ၼႃႇ။ ၵမ်းဢဝ်ငမ်းယဵၼ်ၵူၼ်း ဢဝ်ၵူၼ်းၼမ်ၼမ် ဢဝ်ၵူၼ်းၼမ်ၼမ် ၺႃးၵၼ်တီႈမိူင်းယႂ်ႇ။ ၽႂ်တေၶဝ်ႈ ၽႂ်တေၶဝ်ႈၵေႃႈ လၢတ်ႈမႃးၽွင်ႈၼႃႇ။ ႁဝ်းတေလႆႈၼပ်ႉၵူၼ်း။ ဢဝ်ဝႃႈ 8 မူင်းၼႆႉ ဢဝ်ဝႃႈ ဢဝ်လူင်းၼၢင်းၼႆႉၵၼ်မူတ်း။ မီးၼႂ်းၼႆႉၼႃႇ။ မူတ်းၼၢင်းၼႆႉၵၼ်မူတ်းဝႃႈ။ ဢိူဝ်ႈ ႁိူၺ်း မၼ်းၵေႃႈငိၼ်းသဵင်ႁၼ်ၼႃႇ။ မၼ်းၸႂ်ႈႁႃႉ မၼ်းၸႂ်ႈႁႃႉ။ ယိုဝ်းၵၼ်ဝႃႈ။ ၵျွၵ်ႉၼႆႉ ၵျွၵ်ႉၼႆႉ။ ၼၼ်ႉ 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 ၼႆႉ ၶိုၼ်းၼႆႉ။ ၼႆႉလႄႈ ၵျွၵ်ႉၼႆႉ။ Watch out! ၵျွၵ်ႉၼႆႉ။ ၼေႃႈၶႃႈ ၼေႃႈၶႃႈ။ ႁႄႈလူဝ်ႇ ပီႈၼွင်ႉတႆး။ ဢေႃႈၶႃႈ ဢေႃႈၶႃႈ ယိၼ်းၼႃႇ။ ဢေႃႈၶႃႈ။ ဢဝ်ငမ်းယဵၼ်။ ၵမ်းၵဵမ်းၼႃႈၵေႃႈ ႁဝ်းဢဝ်ငမ်းယဵၼ်ၵၼ်ၼႃႇ၊ ၵမ်းၵဵမ်းၼႃႈ ႁဝ်းဢဝ်ၵူၼ်းၼမ်ၼမ်ဢိတ်း ႁဝ်းဢမ်ႇယိုဝ်းၵၼ်ၵွၼ်ႇၼႃႇ။ ဢေႃႈၶႃႈ။ ယွၼ်ႉၼႆ တီႈၽွင်ႈႁဝ်း ဢႃႈ ဢဝ်သီႇသီႇၶႃႈ။ သီႇသီႇႁႃႉ သီႇသီႇႁႃႉ မၼ်းဢေႇ ၵူၼ်းၶႂ်ႈၶဝ်ႈၼမ်လူး။ ၵမ်းႁဝ်းဢဝ်မႃးၵၼ်ၼမ်ၼမ်။ ဢေႈ ၼႆႉ ငမ်းယဵၼ်ႁိုဝ်ၶႃႈၼႆႉ။ ဢိူဝ်ႈ ႁဝ်းၵေႃႈလဵၼ်ႈလဵၼ်ႈၵၼ်ၼၼ်ႉၵေႃႈလႄႈ ဢဝ်လဵၼ်ႈလဵၼ်ႈၵၼ်ၼႃႇ။ တီႈလိူဝ်ၵွၼ်ႇလႄႈ မူတ်းၼႃႇ။ ဢဝ်လူဝ်ႇႁႃတီႈလိူဝ် ၵေႃႈႁဝ်းႁဵတ်းလဵၼ်ႈလဵၼ်ႈ ႁဝ်းတွႆႇၵၼ် ႁဝ်းတွႆႇၵၼ်ဢေႃႈ။ ႁဝ်းႁႃတီႈၶႅမ်ႉၶႅမ်ႉၼႆႉ ႁဝ်းတွႆႇၵၼ်ဢဝ်ၼႃႇ။ မႃး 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 မေႃမႃး တွႆႇမူၺ်းမႃး တွႆႇမူၺ်းၵၼ်ၶႃႈ။ တွႆႇၵၼ်မႃး တွႆႇမူၺ်းၵၼ်ၶႃႈ။ ႁဝ်းဢွၵ်ႇတီႈႁိူၼ်းၵွၼ်ႇ ႁဝ်းဢွၵ်ႇတီႈႁိူၼ်းၵွၼ်ႇ။ Watch out! ၵႂႃႇ ႁဝ်းဢွၵ်ႇႁိူၼ်းတၢင်းတႂ်ႈၵွၼ်ႇ။ ႁဝ်းဢွၵ်ႇႁိူၼ်းတၢင်းတႂ်ႈၵွၼ်ႇ။ မႃးထႅင်ႈၵေႃႉ မႃးထႅင်ႈသွင်ၵေႃႉ မႃး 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 လူင်းမႃးတႂ်ႈၼႆႉ။ မၼ်း ၼပ်ႉပႆ ၼပ်ႉပႆ မီးလႂ်။ တီႈတူၺ်းမၼ်း ပေႃးလီၶႅမ်ႉ။ သွင် သီႇ ႁူၵ်း ပႅတ်ႇ ဢိူဝ်ႈ ပႅတ်ႇၵေႃႉလူးၼႆႉ ၵိုတ်းၵေႃႉၼႆႉ ႁၢႆၼႆႉ။ ၵႂႃႇ ၵႂႃႇ ႁဝ်းၵႂႃႇ ႁဝ်းဢဝ်တီႈႁိူၼ်းတၢင်းတႂ်ႈမႃး။ မၼ်းတီႈယူႇ ဢမ်ႇပေႃးၶႅမ်ႉမႃး။ မၼ်းမီးၼႃႈၼႆႉၵေႃႈ ႁၼ် ၵမ်း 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 ၽၢင်ၶႂ်ႈသၢင်ႈမႃးႁႅင်း။ တႃႇတွႆႇၵၼ်ၼႃႇ တွႆႇ ၽၢႆႇၼႆႉတွႆႇမႃး မႃးႁဵတ်းၵူၼ်းတူၺ်း။ တၢင်းဢႃႈ ဢၼ်ၼႆႉၶႃႈ ပႂ်ႉတူၺ်း။ ၽၢႆႇတွႆႇမႃး မႃးၶႃႈ ၽၢႆႇမႃး မႃး ၵေႃႉလႂ် ၵေႃႉလႂ် ၵေႃႉလႂ်။ ၵူၼ်းယူႇၼႂ်းၵၢင်တၢင်းဢေႃႈၼႆႉ။ ၼႆႉၶႃႈ ၼႆႉၶႃႈ။ မႃးၶႃႈ တွႆႇၼႃႇ တၢင်ႇမိုဝ်းတႆး တၢင်ႇမိုဝ်းတႆး မႃး။ တၢင်ႇမိုဝ်းတႆး တႆး မႃး မႃး။ ပႆႇမီးၽႂ်ႁတ်းလူင်းႁႃႉ။ မႃး မႃး မႃး။ မီးၽႂ်လူင်းႁႃႉ။ မႃး ၶႂ်ႈၺႃးလၢႆးတႆးၵေႃႈမႃး။ ၼႆႉ ၼႆႉ ဢဝ် သႂ်ႇၶွင်ၼႆႉယူႇ သႂ်ႇၶွင် သႂ်ႇၶွင်ၼႆႉမႃး ပႃးလႃႈ။ လုၵ်ႉသႅတ်ႉၵၼ်ၵွၼ်ႇ ပႃးလႄႈ ၼၼ်ႉလႄႈ ၼၼ်ႉလႄႈ ဢမ်ႇတေႃႇပၢႆႈၼႃႇ ဢမ်ႇတေႃႇပၢႆႈၼႃႇ။ တီႈယူႇႁဝ်းမၼ်းပႆႇပေႃးၶႅမ်ႉၼႃႇ မၼ်းလူဝ်ႇမီးတီႈယူႇ ယႃႇပေႁႂ်ႈဢွၵ်ႇတၢင်းၼွၵ်ႈလႆႈဢႃႈ။ ၶႅမ်ႉၸိုင်ၼႃႇ။ မႃး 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 မႃးၶႃႈလႄႈ ၵေႃႉလႂ်ဢႃႈ ဢဝ် မႃး ၶႃႈ တူၺ်း ၶႃႈ။ ဢဝ်ၼႆႉ ၽွမ်ႉမႃးၼၼ်ႉ။ ၵူၼ်းၼၼ်ႉ ၽွမ်ႉမၼ်းၼၼ်ႉ။ မႃး မႃး ၶႃႈၵူၼ်းတူၺ်းမႃး ပိူၼ်ႈၼႃႇ ၶႃႈၵူၼ်းတူၺ်းၼႃႇ ၼႆႉၼႃႇ ဢၼ်ၵျွၵ်ႉၼႆႉၼႃႇ ဢၼ်ၵျွၵ်ႉၼႆႉၼႃႇ။ ဢဝ်ၶႃႈ။ တီႈလိူင်ဢွၵ်ႇပႆတူၺ်း မၢႆလဵဝ် ယႃႇယိုဝ်းလဵၼ်ႈ မၢႆသွင် ယႃႇယိုဝ်းလဵၼ်ႈ။ ဢဝ်ယိုဝ်းၶႃႈ။ ယႃႇယိုဝ်းလဵၼ်ႈ ယႃႇယိုဝ်းလဵၼ်ႈ။ ပတ်ႉဢႃႈ။ ၺႃးသွင်မတ်ႉ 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 ၺႃးသၢမ်မတ်ႉ ၺႃးသၢမ်မတ်ႉ ၺႃးသၢမ် ၺႃး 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 ၺႃး။ ႁွင်ႈပႃးၵေႃႈမီးဢေႃႈၶႃႈ ၵမ်းပႆႇၶဝ်ႈမႃးၶႃႈၼႃႈ။ တႆးၵေႃႉၶႃႈ မႃးၸူးၶႃႈၼႆႉ။ မႃး။ ဢဝ်တႄႉၵေႃႈ ၵေႃႈ ဢဝ်သူမႃးႁႂ်ႈပႆႁဵတ်းၵူၼ်းတူၺ်းၼႆၶႃႈၼႃႈ။ ၶဝ်ႈၽႂ်ၶဝ်ႈၵေႃႈ ၶဝ်ႈၵေႃႈၼႆႉ မၢႆသွင်။ ၵေႃႉၼၼ်ႉတၢႆယဝ်ႉၼႃႇ။ မၢႆသွင်။ မႃး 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 မႃး။ ပႆ ပၼ်ဢၢႆႇတီႇပီႈမႃး ၵမ်းပႆႇၶဝ်ႈမႃးၼႂ်းႁွင်ႈၶႃႈၼႃႈ။ ၵမ်းၶႂ်ႈၶိုၼ်ႈပၼ်ဢၢႆႇတီႇယူႇ ဢၢႆႇတီႇႁွင်ႈ။ ပႆ ပႆ သိူဝ်ႈလႅင် ပႆ။ သိူဝ်ႈလႅင်ပႅတ်ႈတႄႉၼႃႇ။ မၼ်းၽူၵ်ႇၼႆႉဢေႃႈ။ ဢဝ်ပဵၼ်ၽူၵ်ႇ ပၢင်ႇပႅၵ်ႉ ပႅၵ်ႉၼပ်ႉလဵဝ်ၼႆႉ။ မၼ်းမီးၵၼ်ၵူႈၵေႃႉ ႁႃယမ်ႇ သႃႇၵမ်းၼႆႉ မၢႆသွင် ပႆ ၽႂ်ၶဝ်ႈၵမ်းၼႆႉ ၸုမ်းၼႆႉ ၽႂ်ႁၼ်ၶဝ်ႈႁႃႉ။ ၼၼ်ႉၼႃႇ မၢႆသွင်ဢႃႈ ၵေႃႉၼၼ်ႉၼႃႇ ၼၼ်ႉလႄႈ ၼၼ်ႉလႄႈ ပႃး မၢႆသွင် မၢႆသွင် ပႃး ၼၼ်ႉလႄႈ ပႃး ပႃး ထုပ်ႉထႃႈလႄႈ ထုပ်ႉထႃႈလႄႈ ထုပ်ႉထႃႈ ၼၼ်ႉလႄႈ ထုပ်ႉထႃႈ ၼၼ်ႉလႄႈ ဢဝ်လူဝ်ႇ ႁူဝ်တေမဝ်း ၼၼ်ႉလႄႈ ဢူၺ်း ယၢင်ႈၵိၼ်ၼေႃႈ ဢူၺ်း ယႃႇပေယၢင်ႈၵိၼ်ၼေႃႈ ဢူၺ်း ၼွင်ႉပၼ်ႇ ၼွင်ႉပၼ်ႇမႃးလႄႈ ၸွၵ်းထုပ်ႉဢႃႈ ဢူဝ်ႈ ထုပ်ႉထႃႈလႄႈ ထုပ်ႉထႃႈ ပိူၼ်ႈၸမ်တေထိုင်ႁဝ်းထုပ်ႉထႃႈ မၼ်းယၢင်ႈၵိၼ်ၼေႃႈ မၼ်းယၢင်ႈၵိၼ်ၼေႃႈ သုမ်းမႃးသုမ်းလီၼႃႇ ၵႃႈမီးၵေႃႈ ပႅတ်ႈႁေ မီးၵေႃႈ တၢႆပႅတ်ႈလႄႈၼေႃႈ။ မႃး မႃး။ သၢႆၵမ်းၼႆႉ ၽႂ်ၵမ်းၼႆႉ ႁႃးသွင်ၵေႃႉလႆႈသုမ်းၼႃႇ ႁႃးၸဝ်ႈႁွင်ႈလႆႈသုမ်းမၼ်းၼႃႇ ၶိုၼ်းၵေႃႉလႂ်ၼႃႇ တင်းမူတ်းၼၼ်ႉ ယႃႇပေၽၢတ်ႇလဵၼ်ႈၼေႃႈ ယႃႇပေၽၢတ်ႇလဵၼ်ႈၼေႃႈၼၼ်ႉ မႃးတဵမ်ႁၼ်ႁၢင်ႈၼၼ်ႉ ၶိုၼ်ႈတွႆႇၼိူဝ်ႁိူၼ်းၼႆႉဝႃႈ ၵႂႃႇၶိုၼ်ႈၼိူဝ်ႁိူၼ်းၼႆႉ ၶိုၼ်ႈၼိူဝ်ႁိူၼ်းၼႆႉ ၵႂႃႇ ၼိူဝ်ႁိူၼ်းၸမ်တူၺ်းလူး။ ၼိူဝ်ႁိူၼ်းၼႆႉ တီႈမိူင်းၶႅမ်ႉမၼ်းၼႃႇ မႃးၼိူဝ်ႁိူၼ်း မႃးၼိူဝ်ႁိူၼ်း ပႃး တွႆႇၵၼ်ၼႃႇ ၼိူဝ်ႁိူၼ်းၼႆႉ တီႈမုမ်တူၺ်းမၼ်းလီ ပႆတွႆႇၵၼ်ၼွၼ်းလူင်းတီႈတႂ်ႈ ပႆတူၺ်းဝႆႉၼႃႇ။ ၼႆႉၶႃႈ တွႆႇ တေၸုမ်းလဵဝ်ၵၼ်ၵေႃႈၼၼ်ႉ ၶွင်ၵေႃႉၼႃႇ။ ၶဝ်ႁဵတ်းၵၼ်ၼၼ်ႉ တၢင်းတႂ်ႈၼၼ်ႉ။ ဢေႃႈ ၶဝ်တွႆႇၵၼ်ၼေႃႈ။ ဢေႃႈ ၶဝ်ၶိုၼ်ႈမႃးတွႆႇၵၼ်ၼိူဝ်ႁိူၼ်းၼႆဝႃႇ။ တႃႇၵေႃႉ ပႃးလႄႈ တႃႇၵေႃႉမီးၸုမ်းၼေႃႈၼၼ်ႉ။ ပႃးလႄႈ တႃႇၵေႃႉမီးၸုမ်း တႃႇၵေႃႉမီးၸုမ်း။ ဢိူဝ်ႈ ၽႂ်မေႃၽၢတ်ႇမႃးဝႃႇ။ ဢေႈ လႄႈၵေႃႈမေႃၽၢတ်ႇၵၼ်ၼႆဝႃႇ။ ဢီႈၼၼ်ႉ ၽႂ်ပႄႉၼၼ်ႉ ပႃးၼႆႉ ၼၼ်ႉ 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 ဢီႈၼၼ်ႉ ႁိူၺ်း ၵဵပ်းပႅတ်ႈမေႃႈယူႇလူး။ ယႃႇယိုဝ်းလဵၼ်ႈ ယႃႇယိုဝ်းလဵၼ်ႈ။ ယင်းလႆႈငိၼ်းသဵင်ၶဝ်တွႆႇၵၼ် သဵင်တွႆႇမေႃးပၵ်းပၵ်းၼႃႇ။ ႁႂ်ႈပႆလူမ်ႉဢႃႈ။ ႁၢမ်ႈယိုဝ်းၵၼ်လဵဝ်။ ပႆ သွင်ၵေႃႉၼႆႉ ပႆ။ ဢိူဝ်ႈ ၵေႃႉၼႆႉ တူမ်ႈဢႃႈ။ မၼ်းတေတႄႇဝႃႈ။ ဢၢဝ်ႈ မႃး ၵွင်ႈၼႆႉ ပဵၼ်ၵွင်ႈဢေႃႈ၊ ပဵၼ်တိူၵ်ႈဢေႃႈ ၵွင်ႈၼႆႉ။ ဢဝ်ၸိူင်ႉၼႆၼႆႉ ယူႇၵေႃႉႁိူၼ်း ႁိူၼ်းယိုဝ်းၵၼ်ၼႆႉ။ ယူႇၵေႃႉႁိူၼ်း ႁိူၼ်းယိုဝ်းၵၼ်။ မႃး မႃး ၶဝ်ႈဝူင်းဢႃႈပီႈ။ ဢိူဝ်ႈ ၶဝ်ႈဝူင်းၵွၼ်ႇ တႄႉဝႃႈ။ မႃး ႁဝ်းပႆၵႂႃႇထုပ်ႉၵၼ်တင်းၵေႃႉဝူင်းတေ ၵႂႃႇ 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 ၶဝ်ႈဝူင်း။ ၶႃႈ ၶႃႈပႅတ်ႈၵွင်ႈၶႃႈမူတ်းဢႃႈ၊ ၵွင်ႈၶႃႈဢဝ်မႃးၶဝ်ႈၼႆႉ။ ၵမ်းႁဝ်းၼၼ်ႉၼႃႇ မၼ်းတေယူႇ ၵေႃႈၸဵင်ႇၸဵင်ႇယိုဝ်းၵၼ်ဢဝ်ဢႃႈ။ သၢင်ႈထႅင်ႈႁႃႉ ပီႈသၢင်ႈၶႃႈ မီးထႅင်ႈၶႃႈၼႃႇ။ ၵမ်းႁဝ်းၵေႃႈဢမ်ႇယိုဝ်းၵၼ်ၶႃႈၼႃႇ၊ ၵမ်းၵေႃႈဢမ်ႇယိုဝ်းၵၼ်ၼႃႇ။ တွင်းလၢတ်ႈဝႆႉၵွၼ်ႇၼႃႇ လၢတ်ႈဝႆႉၵွၼ်ႇ။ ၵျွၵ်ႉၼီၵၼ် ၵျွၵ်ႉၼီၵၼ် ၵမ်းၵေႃႈ။ ၵမ်း ယႃႇပေယိုဝ်းလဵၼ်ႈ ၽႂ်ၼၼ်ႉယိုဝ်းၼၼ်ႉမႃး ယိုဝ်းႁႃႉၼၼ်ႉ တေယိုဝ်းႁႃႉၼႃႇ။ မႃးယိုဝ်းထႅင်ႈၵမ်းၼႆႉ ႁႃးပတ်ႉၼႃႇ။ ၵေႃႉၼၼ်ႉ တၵ်းယိုဝ်းလင်ပိူၼ်ႈၼႆၵေႃႈၼႃႇ။ လူမ်ႉမႃးဢႃႈ လူမ်ႉမႃးဢႃႈ ၼႃႇ။ မႃးတီႈလူၺ်ႈ မႃးတီႈပၢင်ပၢင်ၼၼ်ႉလႄႈ။ ၵႂႃႇ ၵႂႃႇ။ ဢေး ၵႂႃႇမႃး။ ဢဝ်တီႈႁိူၼ်းမႃးၶႅမ်ႉၼႆႉ။ ၵၢင်ႁဝ်းၵၢဝ်ႇ ၵၢင်ၵုင်းၼႆႉ ဢႃႈ ယူႇၵေႃႉလႂ်လႂ်ယိုဝ်းၵၼ်ၼႆႉ။ ယူႇၵေႃႉလႂ်လႂ်ယိုဝ်းၵၼ်ၼႆႉ ဢဝ်ၼိုင်ႈၵေႃႉ ၼိုင်ႈၵေႃႉ။ ၸႂ်ႈ ၸႂ်ႈ။ မႃးၵေႃႈ ယူႇၵေႃႉလႂ်လႂ်ယိုဝ်းၵၼ်ၼႃႇ။ ၵႂႃႇ။ ၼႆႉၵေႃႈ ၶဝ်ႈမႃး ၸၢင်ႈ တူၺ်းၵေႃႈ ၼႆႉပီႈ။ ႁႃး ဢဝ် M24 ၼႃႇ။ မီးၼႆ M24။ ဢေႃႈ ၶဝ်ႈမႃးတၢင်း ဢဝ် မီးႁႃႈၵမ်းလူမ်ႉမႃးလႄႈၼႃႇ။ ဢိူဝ်ႈဝႃႈ မၼ်းၶႂ်ႈယိုဝ်းၵၼ်ၼၼ်ႉၼႃႇဝႃႈ။ ယင်းဢႃႈ။ ဢႃႈႁႃႉ ယင်းမီးသၼႃႇယင်းၼႆႉ။ ပႆတွႆႇႁႃႉၼၼ်ႉ ပႆတွႆႇႁႃႉ ပႆတွႆႇႁႃႉ။ ဢိူဝ်ႈ ပႆတွႆႇႁႃႉ ပႆတွႆႇႁႃႉ။ မႃး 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 မႃး။ ဝႃႈ သဵင်ၶဝ်ယၢမ်းဝႆႉ ၶဝ်တၢႆဢႃႈ။ သၢင်ႈထႅင်ႈၼႃႇ။ ဢႃႈ ၶိုၼ်ႈမႃးသွင်လႄႈၼႆႉ။ ၵမ်းၼႆႉဝႃႈ။ ၶိုၼ်ႈထႅင်ႈႁႃႈၵေႃႉၼႃႇ။ ၵမ်း ၵမ်း။ ဢဝ်ဝူင်း ၶဝ်ႈဝူင်း။ ၵမ်း ၵမ်း ၶဝ်ႈပႆတႃႉ ၼိုင်ႈၼႃႇ ၵမ်း။ ၵမ်းၼႃႇ ၶႃႈလႄႈ လီပႅပ်ႈၶႃႈ ၵမ်း။ ၼႆႉ ၶႂ်ႈယိုဝ်းတၢင်းလင်ၵၼ်ၼႃႇ။ ပႃးလႆႈၶႃႈလႄႈ တၢပ်ႈလူး တၢပ်ႈလူးမေႃး။ ႁိူၺ်း ႁိူၺ်း ယူႇၼႆႉ ဢမ်ႇလႆႈၼႃႇ ၵမ်းၺႃးမၢၵ်ႇၼႃႇ ဢမ်ႇတေႃႇပႃးမၢၵ်ႇ ဢမ်ႇတေႃႇပႃးမၢၵ်ႇၼႃႇ။ ဢိူဝ်ႈ သၢမ်ၵေႃႉ သၢမ်ၵေႃႉ ယိုဝ်းမႃးၼႆႉမူတ်းဢႃႈ။ မၼ်းၶဝ်ႈၼႂ်းႁိူၼ်းလႄႈ မၢၵ်ႇမႃး။ သလၢႆးယူႇ သၢမ်ၵေႃႉယိင်းၼႃႇ။ ဢေႃႈ ၸုမ်းၶဝ်တင်းသၢမ်ၵေႃႉလူး။ ၶိုၼ်ႈမႃးလႃႈ သၢမ်ၵေႃႉ ယိင်းၵေႃႉလဵဝ်ၼႆႉၼႃႇ။ ဢိူဝ်ႈ။ မၼ်းပေႃးမီးၵူၼ်းထွမ်ႇၵၼ်ၼႃႇ။ ႁႄႇလူဝ်ႇ ႁႄႇလူဝ်ႇ ၵမ်းတေလဵၼ်ႈၼႂ်းႁွင်ႈၼႃႇ ၶဝ်ႈလဵၼ်ႈၼႂ်းႁွင်ႈၼႃႇ။ ဢေႃႈ သၢင်ႈမႃးလႄႈ ဢေႃႈ သၢင်ႈမႃး သၢင်ႈမႃး တေၶဝ်ႈပၼ်။ တီႈတၢင်းတႂ်ႈ မၼ်းတေမီးႁၢင်ႈၵၢၵ်ႇသေႃးလႄႈ မၼ်းတေမီးႁၢင်ႈၵၢၵ်ႇသေႃးလႄႈ မီးႁၢင်ႈၵၢၵ်ႇသေႃးၼႃႇ ႁဝ်းၼဵၵ်းသႂ်ႇတီႈဢၼ် ၽၢႆႇသၢႆႉမိုဝ်းၼၼ်ႉၼႃႇ။ တၢင်းတႂ်ႈၼၼ်ႉ ႁၼ်ၼႃႇ မၼ်းတေမီးႁၢင်ႈသေႃးၼႃႇ။ သၢႆဢဝ်ၵမ်းႁွင်ႉမႃးၼႃႇ Z900 ၼၼ်ႉၼႃႇ။ Z900 ၶၢင်ႈလႂ်ဝႃႈ။ M24 ဝႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ႁႄႇလူဝ်ႇ ႁႄႇလူဝ်ႇ လႆႈငိၼ်းသဵင်ၽႂ်ၼႆႉ။ ၵိၼ်ၵႆႇၼႃႈပီႈ။ ဢၼ်ၼႆႉ ႁႃး။ ၶႃႈ သဵင်ဝႆႉ ဢဝ် သဵင်ဝႆႉ ၶႃႈ ၵႃႈ ၵႂၢမ်းႁူဝ်ၼႆႉတႄႉ ၵႂၢမ်းၼႃႈ မီးၵူၼ်းတေသၢမ်း M24 လူတ်ႉသၢင်ႈႁွင်ႈဝႆႉၼႃႇ ၵႅမ်ႈ ၵႅမ်ႈ ၵႅမ်ႈ။ ႁႅမ်တုမ်ႇ။ ႁႃး M24 ဝႃႈ။ ဢဝ်လႅဝ်ႉ ၼိုင်ႈၼိုင်ႈလႅဝ်ႉဝႃႈ။ တေၶဝ်ႈလဵၼ်ႈၸွမ်း M24 ၼိုင်ႈၼိုင်ႈၵၼ်လႃႈ။ ၸုမ်းပၼ်တႃႇသေႇ ၵႂႃႇလႃႈၵႂႃႇ သွင်ၵေႃႉပေႃးၼႃႇ 968 ၵႂႃႇလႅဝ်ႉဝႃႈ သွင်ၵေႃႉပေႃးဝႃႈ ၵမ်းဝႆႉ ယႃႇပေဢဝ်တႄႉဢဝ်ၼႃႇ ယႃႇပေဢဝ်တႄႉတေႃႇၶႃႈဢဝ်ၼႃႇ ယွမ်းမိုဝ်းပၼ်ဢိတ်းၵၼ်ၼႃႇ။ Welcome to PUBG. ဢေႃႈ ပဵၼ်ဢၼ်မႃးလႄႈ။ ဢဝ် ဢဝ်တၼ်းမႃး သွင်ၵေႃႉၼႆႉဝႃႈ။ Team match, let's go. ႁိူၺ်း။ First point for the red team. ပႃးလႆႈႁႄႉ တတ်း 900 ၼႆႉ ပႃးတႄႉႁႄႉဝႃႈ။ Target down! AW ႁႃႉ။ Cover me! မၢႆ 1 မၼ်းလူဝ်ႇ မၢႆ 1 မၼ်းလူဝ်ႇၵဝ်ႉၼႃႇ။ ဢႃႇယႃႇ မၼ်းသလၢႆးႁႄႉ။ Clear! Reloading! ၸဝ်ႈႁွင်ႈ ၸဝ်ႈႁွင်ႈ ၼွင်ႉယိၼ်းၼႃႇ ၸဝ်ႈႁွင်ႈ ၸဝ်ႈႁွင်ႈ။ Expired! Cover me! ၼႆႉ ၼႆႉ မၼ်းလႆႈၵိၼ်သူ။ ဢႃႇ ပီႈပေႉသေၵမ်း။ ဢၼ်ၼၼ်ႉလႄႈ ပိူၼ်ႈၶႅၼ်ႇၼႃႇၵေႃႈ ပေႉပိူၼ်ႈလႆႈၶႃႈ။ Dead! တပ်ႉမႃးယိုဝ်းၼႃႇ။ ႁူဝ်လမ်းယိုဝ်းလႄႈ။ ဝႃႈ Enemy down! Dead! Reloading! ပီႈတႄႉ ၶႅၼ်ႇလူင်ပႅတ်ႈ။ ၼႆႉဝႃႈ ၶႅၼ်ႇၼၼ်ႉၼႆႉ။ Expired! ဢူၺ်း။ ယင်းၵမ်းတၢင်ႇမွတ်ႇလႄႈမူႇ။ ဝႃႈ တႅမ်ႈတၼ်း။ Dead! Cover me! ဝႃႈ။ Target down! ၵိူပ်ႇဢႃႉ ၵိူပ်ႇဢႃႉ။ ၼႆႉႁႅၼ်း ပဵၼ်ႁႅၼ်းထိူင်းဝႃႈ။ ဢႃႇ တူၺ်းတူၺ်း ပဵၼ်လႅၼ်ထိူင်းၼႆႉ ၵွင်ႈၼၵ်းၼႃႇၼေႃႈ။ ၵူၼ်းၼမ်ပႆႇလဵၼ်ႈၸွမ်းယူႇ ပႆႇလဵၼ်ႈၸွမ်းဝီႇတီႇဢူဝ်ႇ ပႆႇလီၼမ်ၵႂႃႇလဵၼ်ႈၵူၺ်းၼႃႇ။ မီးၵူၼ်းတၢမ်း မီးၵူၼ်းတၢမ်းမႃး။ ဢႃႇ ၼႆႉမၼ်း ၼႆႉမၼ်းၸႅမ်ႈပႅတ်ႈလဵၼ်ႈထိူင်းၼႆဝႃႇ။ လူၺ်ႈၵေႃႈ မၼ်းၶိုၼ်ႈၼႃႇ 11 တေႃႇ ၼႃႇ။ ဢႃႈ ႁႅမ်။ Half of the match is over, and the blue team is in the lead. မၼ်းပဵၼ်မၼ်းလဵၼ်ႈထိူင်းဝႃႈ။ တူၺ်းပီႈလီၵွၼ်ႇ။ Killing spree for the red team. ၸႂ်ႈႁႃႉ မၢႆသွင် မၢႆၼိုင်ႈ ယင်းၼွၼ်းဝႆႉႁိုင်။ မၼ်းပဵၼ်ဢႃႈ ႁႃႉ ႁၼ်ပီႈၵႃႈၵႃႈ တၢင်းၶၢင်ႈ တၢင်းၶၢင်ႈႁၼ်။ ဢိူဝ်ႈ ၵမ်းၼူၼ်း မၼ်းႁႅဝ်မႃး။ Nice shot! ၼႆႉမၼ်းလႅၼ်ႈဝႆး မိူၼ်ၸိူင်ႉပိူၼ်ႈၼႆႁႃႉၼႆႉ။ ၵမ်းၶႃႈ တေသၢင်ႈပၼ်ဢဝ်ၶႃႈ။ ဢႃႈ ၼႆႉ မၼ်းတူၺ်းလူး။ ပီႈလီပႆ ပီႈလီပႆတၢင်ႇဢၼ်ၼၼ်ႉ ဢၼ်လႅၼ်ႈဝႆးၼၼ်ႉၼေႃႈ။ တၢင်ႇဢိူဝ်ႈ။ No mercy! Dead! Reloading! Cover me! ယိုဝ်းမူတ်းယဝ်ႉလီၼႆႉ။ Reloading! Clear! Cover me! ဢီႈသင်ဝႃႈ။ Target down! လႆႈမႃးလဵၼ်ႈထိူင်းမႃး။ Dead! The blue team leads with 30 seconds left. မၼ်းပဵၼ်လဵၼ်ႈထိူင်းၼႆႉဢႃႈ။ Clear! Marked a location. Reloading! Enemy down! Blue team victory. မၼ်းႁႂ်ႈလႆႈဢမ်ႇလဵၼ်ႈၵဵမ်းယဝ်ႉ တေပႆၵူၺ်း မီးလိၵ်ႈလဵၼ်ႈၵူၺ်း ပၢၼ်ၼၼ်ႉၼႃႇ။ ၼႆႉပဵၼ်မၼ်းလဵၼ်ႈထိူင်းႁႃႉ ၵေႃႈဢမ်ႇႁူႉလႄႈ။ ၼႆႉၵေႃႈ မၼ်းသၢင်ႈႁွင်ႈယႂ်ႇၵၼ်ၼႃႇ၊ မီးၵူၼ်းပႂ်ႉၶဝ်ႈၼမ်ၼႃႇ။ မီးၵူၼ်းပႂ်ႉၶဝ်ႈ။ တေၶဝ်ႈၼႂ်းႁွင်ႈၶႃႈၼႃႈ၊ တေသၢင်ႈႁွင်ႈၶႃႈၼႃႈ။ ႁႄႇလူဝ်ႇ။ ပႂ်ႉၵမ်း ပႂ်ႉၵမ်း။ ၵၢတ်ႇ သဵင်မူဝ်ႇႁႄႉ ၵၢတ်ႇၵေႃႈဢမ်ႇၸႂ်ႈ ၵၢတ်ႇပဵၼ်ၸိုဝ်ႈၶႅၼ်း ပွင်ႇၶႅၼ်း ၵူၼ်းပွင်ႇဢီႈသင်ၵေႃႈဢမ်ႇႁူႉဝႃႈ။ ၵူႈပွင်ႇၵူႈပႅင်ႇ ဢၼ်ၼႆႉၼႃႇ ၸႂ်ႈလႄႈၼေႃႈ။ ဢူဝ်းႁူဝ်း ပိုတ်ႇၵွင်ႈ။ သီၶျူမ်းၽူးၼႆႉလီၵႂႃႇ။ ပိုတ်ႇတူၺ်းလူး လႆႈသင်။ လႆႈသုတ်း လႆႈသုတ်း။ ဢေး လႆႈသိူဝ်ႈမႂ်ႇမႃး။ လႆႈသိူဝ်ႈမႂ်ႇမႃး။ တေႃႈလဵဝ်တႄႉ ၶႃႈပႆႇတၼ်း။ ဢၢဝ်း ဢူဝ်ႇၶေႇ မီးၵူၼ်းသင်ႇမႃးပၼ်ၼႃႇ။ သင်ႇပၼ်ယဝ်ႉဢၼ်ၼႆႉ။ ပေႃးလိုမ်းတူၺ်းၶွမ်းမႅၼ်ႉမၼ်းၼႃႇ ႁၼ်ၼႃႇ။ 7954479၊ 7954479 ၼႃႇ။ ဢွၼ်လၢႆးသူင်ႇမႃးတၢင်းဢၼ်ၼႃႇ။ 7954479။ ဢၢဝ်း 7954479 ဢၼ်ၼၼ်ႉ ဢမ်ႇၸႂ်ႈၶႃႈၼႃႇ။ ယဝ်ႉၵေႃႈ 7956837၊ 7956837၊ 7956837။ 7956837 မၼ်းၸႂ်ႈဢေႃႈ။ သူလႃႇလီသူင်ႇယဝ်ႉ ဢူၺ်း 97 ၶႂၢမ်းပၼ်ၼိုင်ႈ ၶႂၢမ်းပၼ်ၼိုင်ႈ 9756837၊ 6837။ ဝႃႈလႄႈ ဢေး ၶိမ်းမႃးလႃႈ။ ၶဝ်တႅမ်ႈၽိတ်းတၢင်းၶႃႈ။ 9756837။ ဢူဝ်ႇၶေႇၶႃႈၼေႃႈ။ ၶဝ်ႈမႃးၵၼ် ဢမ်ႇတေႃႇယီႈၵၼ် ၼႆႁိုဝ် ႁႂ်ႈ ဢမ်ႇတေႃႇယီႈၵၼ်။ 9754437 ၼႆႁႃႉ လႆႈၶဝ်ႈမႃးၼႆဝႃႈ ပီႈၼွင်ႉ။ ၵမ်းၸႂ်ၶိုၼ်းဢဝ်မႂ်ႇၼၼ်ႉၼႃႇ။ ၶဝ် တေသူတေသၢင်ႈမႃး သုမ်ႇလၢတ်ႈမႃးတၢင်းလႄႈ သၢင်ႈတိုင်ႉၵၼ်ၼၼ်ႉၼႃႇၼေႃႈ။ သေလၢႆ သေလၢႆၵၢတ်ႇသၢင်ႈႁေႃၼႃႇ။ ဢမ်ႇတေႃႇယိုဝ်းၵၼ် ဢမ်ႇတေႃႇယိုဝ်းၵၼ်။ ၶဝ်ႈမႃး ၶဝ်ႈမႃး။ ပေႃးလၢတ်ႈလႆႈၵေႃႈ ၶႃႈသၢင်ႈယဝ်ႉၶႃႈၼႃႇ။ ၶဝ်ႈမႃးဢၼ်လႂ်ဢမ်ႇႁူႉၼႆၼႃႇ၊ ၶဝ်ႈမႃးဢၼ် ID ၶႃႈၶိုၼ်ႈမႃးၼၼ်ႉၼႃႇ၊ 975 ၼႃႇ၊ 6837။ ၼႆႉသၢင်ႈမႃးပဵၼ်လၢႆဢၼ်ၼႃႇၶႃႈ။ သၢင်ႈၼမ်ႁႅင်းၼႃႇလႄႈ။ ပေႃးတေသၢင်ႈၼေႃႈ လၢတ်ႈမႃးၵၼ်တင်းၵွၼ်ႇၶႃႈ။ ၶဝ်ႈမႃး ၶဝ်ႈမႃး ၶဝ်ႈၼႂ်းဢၼ်ၼႆႉၵေႃႈ မိူၼ်ၼင်ႇၼႆၼႃႇ။ ယဵၼ်ၵျေႃႇၵျေႃႇ မိူၼ်ၼင်ႇၼႆၵေႃႈ။ မႂ်ႇသုင်ၶႃႈ ပီႈလီၶႃႈ တိုၼ်းလီၼွင်ႉမူၶႃႈ မႂ်ႇသုင်ၶႃႈ။ ယိၼ်းၸူမ်းတီႈသျႄးပၼ်ၶႃႈ။ တိုၼ်းလီၼွင်ႉမူ ၶဝ်ႈမႃးသျႄးပၼ်တႃႇသေႇၶႃႈၼေႃႈ။ ၵဝ်ၵေႃႉဝႆႉၼႄႇ မၼ်းတေၵျေႃႇၶႃႈၼႄႇ ၵဝ်ၵေႃႉဝႆႉၼႄႇ။ ၵိၼ်ၵႆႇၼႃႇပီႈ ဢေႃႈၶႃႈ။ ပေႃးဝႃႈမၼ်းယိုဝ်းၵၼ်ၼႆၼႆႉ ၼႆႉၵိၼ်ၵႆႇၼႆႉ တွင်ႈတွႆႇၵၼ်ဢဝ်ၼေႃႈ။ ၶိုၼ်းယွမ်းမႃးပႅတ်ႈယဝ်ႉဢႃႈ။ ၶိုၼ်းယွမ်းမႃးပႅတ်ႈယဝ်ႉ ၸဵတ်းၵေႃႉဝႆႉဢႃႈ။ တေမီးၵူၼ်းၶဝ်ႈမႃးၼႃႇ။ လဵဝ်ၵေႃႈ 2 ၸူဝ်ႈမူင်း တိုၵ်ႉသဝ်း 2 ၸူဝ်ႈမူင်းပၢႆ။ ဢမ်ႇၸႂ်ႈလွင်ႈယၢပ်ႇၶႃႈ ဢမ်ႇၸႂ်ႈလွင်ႈယၢပ်ႇ ၸႂ်ႈယဝ်ႉၶႃႈၼႃႇ။ ႁဝ်းပၼ်ႁႅင်းၵၼ်ၼႆႉ ၶႄႈၼဵၵ်းသျႄးၼဵၵ်းၼႆႉၵေႃႈ မၼ်းယၢပ်ႇ ၸႂ်ႈ ဢမ်ႇၸႂ်ႈလွင်ႈယၢပ်ႇၼႃႇ။ ယဝ်ႉၵေႃႈ မၼ်းလႆႈၵဵင်ႈငိုၼ်းၶႃႈၼႃႇ။ ပၼ်ႁႅင်းတႆးၼင်ႇၵၼ် ၶႄႈၼႆႉ ႁဝ်းတေဝႃႈသျႄးပၼ် ဝီႇတီႇဢူဝ်ႇ ၵူၼ်းတၢင်ႇၶိူဝ်းတၢင်ႇမိူင်းၼႃႇၶႃႈၼႃႇ။ ဢေႃႈ ၼဵၵ်းလၢႆႉ ၼဵၵ်းသျႄးပၼ်ပိူၼ်ႈၼႃႇ။ လႄႈၼင်ႇၵၼ်ၵေႃႈ ပၼ်ႁႅင်းၵၼ်ၵေႃႈ လႆႈၶိုၼ်ႈယႂ်ႇ၊ ပၼ်ႁႅင်းၶိူဝ်းပိူၼ်ႈၵေႃႈ ၶိူဝ်းပိူၼ်ႈၶိုၼ်ႈယႂ်ႇၼၼ်ႉၼႃႇ။ ပႅတ်ႇၵေႃႉဝႆႉၼႃႇ။ 10 ၵေႃႉ ၶဝ်ႈမႃးၵၼ်ၼႃႇ 10 ၵေႃႉၼႃႇ။ မၼ်းတေလၢတ်ႈၵၼ်လႆႈႁႃႉဝႃႈ၊ လၢတ်ႈၵၼ်လႆႈတႄႉ ၵွႆတွႆႇၼႃႇ။ သွင်ၵမ်းယဝ်ႉႁိုဝ်၊ ယဝ်ႉႁႃႉ သွင်ၵမ်းၼႆႉ။ သၢင်ႈႁွင်ႈႁႃႉ၊ ၶႃႈသၢင်ႈဝႆႉ ဢၼ်ၸႂ်ႉလႆႈ 24 ၸူဝ်ႈမူင်း ဢေႃႈပီႈ ဢေႃႈ။ ၵမ်းၶိုၼ်းသၢင်ႈထႅင်ႈ ၵမ်းၵေႃႉၼႆႉ ၶိုၼ်းသၢင်ႈထႅင်ႈၼႃႇ၊ ၵမ်းၶိုၼ်းသၢင်ႈထႅင်ႈၼႃႇ။ လၢတ်ႈထႅင်ႈ လၢတ်ႈထႅင်ႈ မႅၼ်ႈထႅင်ႈၶႃႈ။ ၼႆႉၼႆႉ ၼွင်ႉမေႃ ၶႂ်ႈယိုဝ်းၼႃႇယဝ်ႉ ဢေႃႈ ၶႂ်ႈယိုဝ်းၼႃႇယဝ်ႉႁိုဝ်။ ႁဝ်းမႃး ဢမ်ႇတေႃႇယိုဝ်းၵၼ်ၼႆၼႆႉ ႁဝ်းၵေႃႈၵၢၼ်လဵၼ်ႈၵၼ် ႁဝ်းၵေႃႈၵၢၼ်လဵၼ်ႈၵၼ် ႁႂ်ႈဝႃႈပဵၼ်သၢႆ ပဵၼ်သၢႆဝႆႉၼႂ်းမိူင်းၼႃႇ။ ႁဝ်းဢမ်ႇတေႃႇယိုဝ်းၵၼ်။ လဵၼ်ႈၼႂ်း 24 ၼႃႇရီႇ ဢူဝ်ႇၶေႇ လႆႈလဵၼ်ႈၼႂ်း 24 ၼႃႇရီႇ။ မႃးၽုၵ်ႈထႅင်ႈ မႃးၽုၵ်ႈၶႃႈ ဢမ်ႇတၼ်းၼႃႇ မႃးၽုၵ်ႈၶႃႈ ႁဵတ်းၵၢၼ်ၵၢင်ဝၼ်းၵၢင်ၶိုၼ်းၶႃႈၼႃႇ။ မႃးၽုၵ်ႈဢမ်ႇတၼ်းၼႃႇ မႃးၽုၵ်ႈတႄႉ လူဝ်ႇလႆႈလဵၼ်ႈမေႃပၢႆးၸွမ်းသၢင်ဝႆႉၼႃႇ။ လဵၼ်ႈမေႃပၢႆးၸွမ်းသၢင်ဝႆႉဢႃႈ။ 16 ၵေႃႉၼႃႇ ဢမ်ႇတေႃႇယိုဝ်းၵၼ်ၶႃႈ။ 30 ၵေႃႉၵႂႃႇ 30 ၵေႃႉ လႆႈၽွင်ႈလီတူၺ်းယဝ်ႉၼႃႇ။ တေၵိၼ်ၽၵ်းသင်ၶႃႈၼႆႉ။ မိူဝ်ႈၼႆႉၵိၼ်ၶဝ်ႈၼဵဝ်တင်းဢၵျေႃႇ ၽၵ်းဝၢၼ်ဢိတ်း ယႃႇမီးၼမ်ႉၽၵ်းၼႆႉ။ ပႂ်ႉၵမ်းၶႃႈ ဢေႃႈၶႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ ဢမ်ႇတေႃႇယိုဝ်းၵၼ်ၶႃႈၼႃႇ။ ဝၼ်းၼႆႉၶဝ်ႈၸွႆႈသျႄးပၼ်ၼႆၶႃႈ ပီႈၼွင်ႉတႆးၶႃႈ ၸွႆႈသျႄးပၼ်ၼႆၶႃႈ။ ဢဝ် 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 တိၼ်ၼင်ႇၶဝ် ၵႅပ်ႈႁႅင်းၼႃႇမေႃႈ။ ၼႆႉသိုဝ်ႉတၢင်ႇမႂ်ႇၵေႃႈ ႁႅင်း ပႂ်ႉတူၺ်းၵၼ် 19 ၵေႃႉၼႃႇ 30 ၵေႃႉ ႁဝ်းၵႂႃႇ ဢမ်ႇတေႃႇယိုဝ်းၵၼ်ၶႃႈ ပီႈၼွင်ႉတႆးၶႃႈ။ ၶႃႈတေပႂ်ႉထႆႇဝႆႉၵႃႈ ၼၼ်ႉၵႃႈ။ ပႆႁဵတ်းဝီႇတီႇဢူဝ်ႇဝႆႉ ပႆႁဵတ်းဝီႇတီႇဢူဝ်ႇဝႆႉၼႃႇ။ ၼၼ်ႉၵေႃႈၼႆႉ ၽႂ်ဢတ်းၶလိပ်ႉ ၽႂ်ဢတ်းႁဵတ်းဝီႇတီႇဢူဝ်ႇမၼ်းလႆႈၼႆႉ ၶဝ်ႈမႃးၵေႃႈ မႃးႁဵတ်းၵူၼ်းတူၺ်းမၼ်းလႆႈၼႃႇ။ ႁဵတ်းၵူၼ်းတူၺ်း မိူၼ်ၸိူင်ႉၶႃႈၶဝ်တူၺ်းၼၼ်ႉၼႃႇ။ ႁဵတ်းဝီႇတီႇဢူဝ်ႇမၼ်းၶႅမ်ႉၶႅမ်ႉၵေႃႈ ၵေႃႈလူင်းၼၼ်ႉၼႃႇ။ ဢမ်ႇတေႁဵတ်းၵၼ်ႁႃႉ တေႁဵတ်းသင်ၵၼ်လႃႇ တွႆႇၵၼ်ၼၼ်ႉၼႃႇ တွႆႇၵၼ်တီႈၼၼ်ႉၼႃႇ ၼႃႇ။ တီႈပီႈလီႁဵတ်းၵၼ်သၢဝ်ပဵၼ်ႉၼမ်လႃႇ ပေႃးပဵၼ်ၶႃႈတႄႉ မီးမေးၵေႃႈလၵ်ႉၵဝ်ယဝ်ႉ။ မၼ်းၵေႃႈတွင်ႈမီးၵေႃႈ ပေႃးမီးဢမ်ႇႁူႉတႄႉ တီႈလႂ်ၶဝ်ႈတီႈလႂ်ၶႃႈ။ ဢေႃႈ ၼႆႉၶဝ်ႈတီႈဢၼ်ပဵၼ် တီႈဢၼ်ႁၢင်ႈႁိူၼ်းၼၼ်ႉၶႃႈၼႃႇ။ ပေႃးၼဵၵ်းသႂ်ႇတီႈမႄႈပုင်ႇမၼ်းၼၼ်ႉၼႃႇၼႃႇ။ ပေႃးၼဵၵ်းသႂ်ႇတီႈဢၼ်ႁဝ်းလိူၵ်ႈတၢင်ႇမၼ်းၼႆႉ ၽၢႆႇတၢင်းၼိူဝ်သုတ်း မၼ်းတေမီးႁၢင်ႈႁိူၼ်း။ ၼဵၵ်းသႂ်ႇတီႈႁၢင်ႈႁိူၼ်း ၵမ်းလဵဝ် မၼ်းတေမီးတီႈသႂ်ႇ ID မၼ်းၶႃႈၼႃႇ ၽၢႆႇသၢႆႉမိုဝ်းၶႃႈၼႃႇ။ ဢဝ် ID ၶဝ်ႈၶိုၼ်ႈၼႆႉ သႂ်ႇၶဝ်ႈဢႃႇၼႃႇ။ ဢမ်ႇလဵၼ်ႈၵဵမ်း PUBG လႄႈ မေႃ ဢေႃႈ ၸႂ်ႈၼေႃႈ။ သၢဝ်မၼ်းၶဝ်ဝႃႈ မေႃလဵၼ်ႈဝႃႈ ႁူဝ်မဝ်းၼႃႇဝႃႈ။ ၶဝ်ၶႂ်ႈလဵၼ်ႈၸိူင်းဝႃႈ ၶႃႈၼေႃႈ ၸႂ်ႈဝူၼ်ႉၸိူင်းၵေႃႈ ဢမ်ႇဢွၵ်ႇႁင်းၼႆႉ တေထၢႆႇၸိူင်းႁႃတႃႉဝႃႈ တေထၢႆႇၸိူင်းႁႃတႃႉၵေႃႈ ပီႈလီဝူၼ်ႉပၼ်ၼေႃႈ လူင်းဝူၼ်ႉသင်ၵေႃႈ ဢမ်ႇဢွၵ်ႇသင်ဢိူဝ်ႈ။ တွၼ်ႈလင်ၶႃႈ ၶႂ်ႈႁဵတ်း ၶႂ်ႈႁဵတ်းၸိူင်းၼႆႉ ၶႂ်ႈႁဵတ်းၸိူင်းၼႆႉ ၶႃႈဢမ်ႇသိုဝ်ႉၵွင်ႈၵေႃႇဝႃႈသင်ဝႃႈၼႆ မႃးဝူၼ်ႉၵေႃႈဢမ်ႇဢွၵ်ႇ ထႆၵေႃႈဢမ်ႇပဵၼ်။ မိူဝ်ႈလဵဝ်ၼႆႉ ၶႃႈလုၵ်ႉပႆသိုဝ်ႉယၢင်ႇဢေႃႈ ပႆသိုဝ်ႉမႅၵ်ႉ ပႆသိုဝ်ႉမႅၵ်ႉဢၼ်ၼဵပ်းတီႈၼႆႈ ပေႃးထႆၸိူင်းၼႆႉ မၼ်းတေလႆႈသဵင်လီဢိတ်း လုၵ်ႉတူၺ်းငိုၼ်းဢေႃႈ ငိုၼ်းလိူၼ်ပႆႇဢွၵ်ႇ။ ဢၢဝ်ႈ ၵႂႃႇဝႃႈ ၵႂႃႇဝႃႈၼႃႇ။ သွၼ်ၶဝ်ႈၵမ်းၶႃႈလူး မၼ်းတၼ်းဢဝ် ႁဵတ်းၸွမ်းမိူဝ်ႈၸဝ်ႉၶႃႈဝႃႈ မိူဝ်ႈၵႆႈၼႃႇ ၼႆႉၶႃႁၢင်ႈႁိူၼ်းၼႃႇ ၼႆႉသႂ်ႇတီႈႁဝ်းလိူၵ်ႈတၢၼ်ႇမၼ်းၼႆၵေႃႈ ႁႃႁၢင်ႈႁိူၼ်းတၢင်းၼိူဝ်သုတ်း ၽၢႆႇၶႂႃမိုဝ်း မၼ်းလႆႈမီးႁၢင်ႈႁိူၼ်း ၼႆႉသႂ်ႇတီႈႁၢင်ႈႁိူၼ်းၵမ်း ၸႂ်ႈဢဝ်လၢႆးဝႃႈ ၼဵၵ်းလဵၼ်ႈၵဵမ်းမႃးတင်းၵၼ်ၼႆႉ မေႃၶဝ်ႈႁွင်ႈၼႆႉ ဢမ်ႇၸႂ်ႈလၢႆးၼႃႇ။ ၵမ်းၼႃႈ ပိုတ်ႇမႅၵ်ႉ ပိုတ်ႇမႅၵ်ႉတင်းမူတ်းၵွၼ်ႇ။ ဢဝ်ပီႈၼွင်ႉတႆး ႁႂ်ႈမၼ်းတေႃႇယိုဝ်းၵၼ် ဝႃႈလူး။ ဢဝ်ပီႈၼွင်ႉတႆး ပီႈၼွင်ႉတႆး ပီႈၼွင်ႉတႆး မီးၽႂ်လၢႆၽွင်ႈ ဢဝ် မီးၽႂ်ပိုတ်ႇမႅၵ်ႉၽွင်ႈ။ တေႃႇမေႃႈၶၢင် ပေႃးၵၼ်ၼေႃႈ ပီႈၸႂ်လႃႈ မေႃႈၶၢင်ၵေႃႈလႆႈ မေႃႈၶၢင်ၼႆႉ ၸဵဝ်းလူမ်ႉၼႆႉ မေႃႈၶၢင်ၼႆႉ ဢဝ်တႃမိုဝ်းတွႆႇၵၼ်ၼႆၼႆႉ ပီႈၼွင်ႉတႆး လူင်းမိူင်းယႂ်ႇၶႃႈၼႃႈ လူင်းမိူင်းယႂ်ႇ လူင်းမိူင်းယႂ်ႇ ဢမ်ႇတေႃႇယိုဝ်းၵၼ်ၼႃႈ။ လူင်းမိူင်းယႂ်ႇၶႃႈ လူင်းမိူင်းယႂ်ႇ ယႃႇပေယိုဝ်းၵၼ်ၶႃႈ။ ဢေႃႈ ၸႂ်ႈၶႃႈ လူင်းမိူင်းယႂ်ႇ ယႃႇယိုဝ်းၵၼ်။ ၼႆႉ ႁႄႇလူဝ်ႇ ႁႄႇလူဝ်ႇ ပီႈၼွင်ႉတႆး တႃမိုဝ်းတွႆႇ ပီႈၼွင်ႉတႆး ၼိူဝ်ၶမိၼ်း ႁွင်ႉဝႃႈ ငမ်းယဵၼ် ဝႃႈ ၸႂ်ႈၶႃႈ ၸႂ်ႈဝႃႈ တေႃႇၵွင်ႈယဵၼ်ၵေႃႈ တေႃႇၵေႃႉ ဢဝ်ငမ်းယဵၼ်တႆးၶႃႈၼႃႈ ဢဝ်ငမ်းယဵၼ်တႆးၶႃႈၼႃႈ ယႃႇပေယိုဝ်းၵၼ်ၶႃႈ တွင်းပၢၼ်ႇသူၵေႃႈလီဢႃႈၼႃႈ ၸႂ်ႈမၼ်းၼၼ်ႉၼႃႈ။ สวัสดีค่ะ Happy now? ဢဝ်လူင်းယိုဝ်းတႃပႅတ်ႈမူတ်းယဝ်ႉၼႃႈ ၵျွၵ်ႉၼႆႉ တႃပႅတ်ႈမူတ်း။ ယႃႇပေယိုဝ်း ယႃႇပေယိုဝ်း။ သဵင်ၼႆႉ ၵွင်ႈလၼ်ႇၼႆႉ ၶိုဝ်း သဵင်ၵွင်ႈပႆႇလၼ်ႇ သဵင်မီးၵူၼ်းထွမ်ႇၵၼ်ၼႃႇ ဝၼ်းၼႆႉ။ ၵမ်းႁဝ်းၵၢၼ်လဵၼ်ႈၼေႃႈ ၵမ်းႁဝ်းၵၢၼ်လဵၼ်ႈၸွမ်းတၢင်းၼႆႉ ႁႂ်ႈပဵၼ်သၢႆပဵၼ်သၢႆၵႂႃႇၼႃႇ မၼ်းတေလီတူၺ်းၼႆႉ။ မီးၵူၼ်းထွမ်ႇၵၼ်ၼႃႇ ဢိူၺ်း လၢႆၵေႃႉမႃးၼႆႉ ႁိူၺ်း ၼႂ်းဝုၼ်ႉယိုဝ်းၵၼ်ၼႃႇဝႃႈ။ တွင်းလႆႈမူႇၶဝ်ယိုဝ်းၵၼ်ၼၼ်ႉ။ ၶႃႈ ၶဝ်ႈမိူဝ်ႈၵႆႈၶႃႈ ၸဝ်ႈသၢင်ႇမိူဝ်ႈၵႆႈ ၶဝ်ႈမိူဝ်ႈတွင်းၼႆႉ။ ဝႃႈ ဢႃႈ လူဝ်ႇ ၼွၼ်းၼႂ်းၸႅၼ်ႇထႅဝ်ၵၼ်ၵႂႃႇ ပုၼ်ႉၼႂ်းၶႅမ်ႉၼႆႉၼႃႇ။ မႂ်ႇသုင် ၼႆႉၼေႃႈ။ ၵမ်းသူင်ႇလႄႈ ၵမ်းသူင်ႇလႄႈ ၶႃႈလႄႈ ဢူဝ်ႇၶေႇ ၵမ်းပေႃးဢွၵ်ႇ ၵမ်းလႆႈႁဵတ်းၼႆႉႁႃႉ ၼႂ်းၶဝ်မၼ်း ၵႆႉတူၺ်းဝႆႉႁိုင်ဢိတ်းၼေႃႈ တူၺ်းတိုၵ်ႉၵႅမ်ႉၸူးၵမ်း တၼ်းႁူႉတီႈပွင်ႇဢႃႉ ၵႂႃႇ ၵႂႃႇယူႇၼႃႇ။ ႁူၺ်း လူတ်ႉမႃး လူတ်ႉမႃး။ မႃး ၵေႃႈႁဝ်းၼပ်ႉၵူၼ်းႁဝ်း မီးလၢႆၵေႃႉၼႃႇ။ 18 ၵေႃႉၼႆႉ 18 ၵေႃႉၼႆႉ ၵႂႃႇလႆႈမူတ်းၼႃႇ။ ၵႂႃႇယူႇၼႃႇ ၵႂႃႇယူႇၼႃႇ ႁဝ်းထၢႆႇ ႁႄႇလူဝ်ႇ ႁႄႇလူဝ်ႇ ယူႇၼႃႇ ၶႃႈထၢႆႇဝီႇတီႇဢူဝ်ႇဝႆႉ မၼ်းတေလႆႈႁၼ်မူတ်းမူတ်း။ လုၵ်ႉတၼ်းၵူၺ်းၶႃႈ။ မႂ်ႇသုင်ၶႃႈ ၸၢႆးဢွင်ႇလႃႇၶႃႈၼႃႇ ယိၼ်းၸူမ်းၶႃႈ တီႈတွင်ႈတႃႇၶႃႈမႃးၼႃႇ။ သွင်ၵမ်းမၼ်းၼႆႉ ဢဝ်ငၢမ်းယဵၼ်ၵၼ်ၼႃႇ ငၢမ်းယဵၼ်တႆးဢဝ်ဝႃႈၼေႃႈ။ 18 ၵေႃႉဢႃႈ 18 ၵေႃႉ ၵႂႃႇလႆႈမူတ်းယဝ်ႉၼႆႉ။ ပႆႇယိုဝ်းၵၼ်ၼေႃႈ။ မၢင်ၵေႃႉ ဢမ်ႇပႆႇၶိုၼ်ႈယိုဝ်းၵၼ်တၢႆဢႃႈဝႃႈ။ ၶဝ်ဢမ်ႇႁူႉ မၢင်ၵေႃႉၼႆႉ။ ၸႃႉ ၸုၵ်းၸႅၼ်ႇၵၼ်ႁေ ၸုၵ်းၸႅၼ်ႇၵၼ်ႁေ ၵႃႈလူး။ ၽႂ်မီးလၢႆးၵႃႈသင်လၢႆလၢႆ ၸုၵ်းၸႅၼ်ႇၵၼ်ႁေ ၵႃႈလူး။ ၸႅၼ်ႇႁႂ်ႈပႆပဵၼ်ထႅဝ်ဝႆႉလူး။ ၼႆႉ ၸုၵ်းၸႅၼ်ႇၼိူဝ်ၼႆႉၼႆႉ မႃးၼႆႉ ၼိူဝ်ၼႆႉၼႆႉ ၸုၵ်းၸႅၼ်ႇၼိူဝ်ၼႆႉၼႆႉ မႃးၵႃႈလူး။ ၽႂ်မီးလၢႆးၵႃႈသင်ၵေႃႈ ယူႇ ၸုၵ်းၸႅၼ်ႇထႅဝ်။ ဢၼ်ၼၼ်ႉ မီး ၼိုင်ႈ သွင် ၼႃႇ ၶိုၼ်ႈၼႃႇ ၵႃႈလူး ၵႃႈလူး။ ၽႂ်မီးလၢႆးၵႃႈယင်း ၶိုၼ်ႈၼႃႇ ၼိုင်ႈ ၶိုၼ်ႈၼႃႇ ၼိုင်ႈ။ ၵႃႈလႆႈ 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 ၶိုၼ်ႈၼႃႇ။ မႃးလႆႈႁႃႉ မႃးလႆႈႁႃႉ။ I need a mag. ၶဝ်ႈၵႃႈလႆႈ ဢမ်ႇလႆႈလႄႈ။ ၵႃႈ ဢဝ်လၢႆးၵႃႈႁႂ်ႈမိူၼ်ၵၼ်မူတ်းၼႃႇ၊ ဢဝ်လၢႆးၵႃႈႁႂ်ႈမိူၼ်ၵၼ်မူတ်း။ လၢႆးၵႃႈၼႆႉ ဢၼ်လၢႆးၵႃႈၼႆႉမီးႁႃႉ၊ လၢႆးၵႃႈၼႆႉမီးႁႃႉ။ ဢဝ်ၶႃႈ ဢဝ်ၶႃႈ။ ၽႂ် ၼႆႉလႄႈ ၵႃႈၼႆႉမီးမႃး ၵႃႈၼႆႉမီး။ ၽႂ်မီးလၢႆးၵႃႈၼႆႉ ၽႂ်မီးလၢႆးၵႃႈၼႆႉ ၶိုၼ်ႈတၢင်းၼိူဝ်မူတ်းမူတ်းၼႃႇ ၶိုၼ်ႈတၢင်းၼိူဝ်ႁႃႉ။ ၵႂႃႇၶိုၼ်ႈၵၢင်ၼိူဝ်ၼႆႉ ၶိုၼ်ႈမႃးၵၢင်ၼိူဝ်ၼႆႉ မႃး ၶိုၼ်ႈမႃး သၢမ်ၵေႃႉၼၼ်ႉ ၶိုၼ်ႈမႃးၼႆႉ သၢမ်ၵေႃႉၼၼ်ႉ။ ၶိုၼ်ႈၼႆႉ ၶိုၼ်ႈၼႆႉ ႁႄႇလူဝ်ႇ။ ၶိုၼ်ႈၼႆႉ ၶိုၼ်ႈၵၢင်ၼိူဝ်။ ၶႃႈတေႁဵတ်းဝီႇတီႇဢူဝ်ႇဝႆႉၼႆႉ သိူဝ်ႈလႅင် သိူဝ်ႈလႅင် ၶိုၼ်ႈၵႂႃႇၼႆႉ သိူဝ်ႈလႅင် ၵႂႃႇလႆႈၼၼ်ႉ သိူဝ်ႈလႅင် မႃးၼႆႉလႄႈ ၶိုၼ်ႈမႃး 2 4 6 2 4 6 8 9 လုၵ်ႉၵူၼ်းႁဝ်းတူဝ်ႁၢႆၼမ်ထႅင်ႈၼႃႇၼႃႇ။ ထမ်ႇသင်ယိုဝ်း တိုၵ်ႉတိုၵ်ႉ။ ၶိုၼ်ႈမႃးလႄႈ ၶိုၼ်ႈမႃးလႄႈ။ မႂ်ႇသုင်ၶႃႈ ဢၼ်ၼၼ်ႉၼႃႇ ၵေႃႈမီးယူႇ။ မၼ်းတွင်ႈလႆႈပဵၼ်ၼႆ။ ယဝ်ႉၵေႃႈ မၼ်းလႆႈမီးၼႆၵၼ် ႁဵတ်းၼႆ မႃး ႁႂ်ႈမၼ်ႈၸႂ် မၼ်ႈၸႂ် ၵႂႃႇယႃႇၶဝ် ၵႂႃႇယႃႇၶဝ် ပွႆႇၶဝ်လူး ပွႆႇၶဝ်လူး ပွႆႇၶဝ်လူး။ ၵၼ်ႇတေႃးဢမ်ႇလေႃးၵွႆႈ ၵၼ်ႇတေႃးဢမ်ႇလေႃးၵွႆႈ ၵၼ်ႇတေႃးဢမ်ႇလေႃးၵွႆႈ။ ၵၢင်ႁဝ်းလူး ဢဝ်ဝႆႉလႄႈ ဢဝ်ဝႆႉလႄႈ။ တၢင်းၼၼ်ႉၵူၼ်းမေႃ ၶိုၼ်ႈ ၸွင်ႇဝႃႈတူၵ်းတီႈၼႆႈ တၢႆတၢႆမူတ်းၼႆႉ။ ၶိုၼ်ႈတဵၼ်း ၶိုၼ်ႈတဵၼ်းၵၼ်လူးၼႆႉ ႁႄႇလူဝ်ႇ။ ၶိုၼ်ႈၼိူဝ်ၼႆႉ တဵၼ်းႁႂ်ႈမိူဝ်ႈလဵဝ်ၵၼ်မူတ်းဢႃႈ၊ ၶႂ်ႈႁၼ်ႁႂ်ႈတဵၼ်းၽွမ်ႉၽွမ်ႉၵၼ်မူတ်းဢႃႈ။ ဢူဝ်ႇၶေႇ မႃး မႃး မႃး။ ၶိုၼ်ႈၼိူဝ်ၼၼ်ႉလႄႈ။ မႃး မႃး မႃး။ ၽႂ်မီးၼၢႆးတဵၼ်း ဢၼ်ပဵၼ်ၵူၼ်ၶဵဝ်ၼႃႇ၊ ၼၢႆးတဵၼ်းဢၼ်ၵူၼ်ၶဵဝ်ၼႃႇ။ ၶဵဝ်ၼႆႉ ပဵၼ်ႁႃႉၼႆႉ။ ၼႃႈတဵၼ်းဢၼ်ၵူၼ်းၶဵဝ်ၼႃႇ ဢဝ်မိူဝ်ႈလဵဝ်ၵၼ်မူတ်း ၼပ်ႉ 1 2 3 ၼပ်ႉ 1 2 3 ၼႆၵေႃႈ။ ၼႆႉၶႃႈ မႃးယဝ်ႉဢႃႈ ၵၢၼ်။ ဢဝ်လႄႈ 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 ၼိုင်ႈ သွင် သၢမ် ၼဵၵ်းလႄႈ ၼဵၵ်းလႄႈ။ ဢူၺ်း ၼဵၵ်းလႄႈ။ ပေႃးယူႇၸမ်ၵၼ်ႁႅင်းမၼ်းၼၼ်ႉ မၼ်းႁႅင်း ၵျွၵ်ႉၵႂႃႇၵျွၵ်ႉမႃးၼႆႉ တီႈႁဝ်း မၼ်း လၢတ်ႈၵၼ်ယၢပ်ႇတႄႉဝႃႈ ႁၼ်ပိူၼ်ႈလဵၼ်ႈၼႆႉ ပိူၼ်ႈမၼ်းယူႇပုၼ်ႉ ၼိမ်ၼိမ်ဝႃႈ ပိူၼ်ႈမေႃယူႇမေႃသဝ်းဢႃႈ။ ဢေႈ သွင်ၵေႃႉလႆႈၶဝ်ႈၵၼ်ၼႃႇ သွင်ၵေႃႉလႆႈ။ တႄႉ ၵွပ်ႈတူၺ်း ၵွပ်ႈတူၺ်း ယၢမ်းယူႇၼႃႇ ၸိုင်ပၼ်တႃႉ။ ၼႆႉ သွင်ၵေႃႉၼႆႉ တဵၼ်းမိူဝ်ႈလဵဝ်ၵၼ်ၼႃႇ။ ဢဝ်ႁႂ်ႈၽဵင်ႇၵၼ် ဢဝ်ႁႂ်ႈၽွမ်ႉၵၼ်ၼႃႇ ဢဝ်ႁႂ်ႈၽွမ်ႉၵၼ်ၼႃႇ။ ၵေႃႈၶိုၼ်းတီႈမၼ်းတေလႃႇၼႃႇ။ ၼႆႉ သိုပ်ႇ မွၵ်ႇႁူဝ်လၢႆး မွၵ်ႇႁူဝ်လၢႆးၼႆႉ မွၵ်ႇႁူဝ်လၢႆးၼႆႉႁႃႉ။ ၵူၼ်းမၢတ်ႈၵၼ်ယဝ်ႉ။ ၵေႃႈလႃႇၼႃႇ။ ဢေႃႈၶႃႈ။ ဢေႃႈ ၵေႃႈလႆႈၼႃႇ။ မႃး ႁဝ်းဢဝ်ၶႂ်ႈတဵၼ်းၵွၼ်ႇလႄႈမႃး။ ယၢင်ႇၼႆႉ ပိူၼ်ႈတဵၼ်းၼေႃႈ ဢဝ်ယူႇႁႃႉ ၵႆၵၼ်ဢိတ်းၼႃႇ။ တဵၼ်းမိူဝ်ႈလဵဝ်ၵၼ်ၼႃႇ။ တူင်ႇ ဢူၺ်း ၽွမ်ႉၼႄႇ။ ၼိုင်ႈ သွင် ဢၼ်ၼႆႉ ဢၼ်ၼႆႉ ယူႇၸမ်ၵၼ်ႁႅင်းၼႃႇ တဵၼ်းၼၼ်ႉလႄႈ။ ပႆ ၼႆႉ ၸမ်ၵၼ်ၼႆႉ ၸမ်ၵၼ်။ ဢိူဝ်ႈ ယူႇၸမ်ၵၼ်ႁႅင်းၼႃႇ။ ၼႆႉ ပဵၼ်တႅဝ်း ပဵၼ်တႅဝ်း။ ပၢတ်ႉသတိၵ်ႉ ယူႇၸမ် မႃးလႅၼ်ႈပဵၼ်ထႅဝ် ပဵၼ်ထႅဝ်ၵႂႃႇလႃႈမႃး။ ပႃႈ ၵၢၼ်ႉၼေႃႈ။ ပၢတ်ႉသတိၵ်ႉၵၼ် လႅၼ်ႈလူင်းၵႂႃႇ။ ၵၢၼ်ႉၼေႃႈႁႃႉ။ ၵၢၼ်ႉၼႃႇ ၵၢၼ်ႉၼႃႇ ၵေႃႈသိုဝ်ႉ ၵၢၼ်ႉၼႃႇ။ ၵႂႃႇ ၵႂႃႇၼႃႈႁႃႉ ၶႃႈတေယူႇလင် ၶႃႈတေလႆႈ လႃႈဝင်းၼႃႈ ၶႃႈတေလႆႈႁၼ်ပိူၼ်ႈ လႃႈဝင်းလူတ်ႉၼႃႈ။ ဢိူဝ်ႈ ၶႃႈတေယူႇလင် တေယူႇလင်ပိူၼ်ႈမူတ်း တေယူႇလင်ပိူၼ်ႈဝႃႈ။ ဢဝ်လူင်း ဢိူဝ်ႈ ပဵၼ်ထႅဝ် ပဵၼ်ထႅဝ်ၵွၼ်ႇၼႃႈ။ ၵွၼ်ႇၼႃႈ ၵွၼ်ႇၼႃႈ။ မူပ်ႉ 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 ဢဝ်ပႆလင် ဢႃႈ ၽွင်းႁဝ်းတူၵ်းၽိုၵ်းၼၼ်ႉၼႆႉၼေႃႈ ႁဝ်းတူၵ်းသွၼ်ၵၢၼ်ၼၼ်ႉၼႆႉၼႃႈ။ ဢဝ် တၢင်းလင်ယိုဝ်းၵူၼ်းဝႃႈ။ တၢင်းၼိူဝ်ၶဝ်ယိုဝ်းၵၼ်ၼႃႈ တၢင်းၶဝ်ယိုဝ်းၵၼ်ဝႃႈ။ ပႆၶဝ်ယိုဝ်းၵၼ် ၵႃႈယႃႇ ႁဝ်းတူၵ်းသွၼ်ၵၢၼ်ၼၼ်ႉၼႆႉၼႃႈ။ ဢေႃႈ တမ်ႈၸႅၼ်ႇၵၼ်ၼႃႈႁႃႉ။ ၶိုၼ်ႈပိူၼ်ႈ ၶိုၼ်ႈပိူၼ်ႈ။ ဢိူဝ်ႈ တမ်ႈၸႅၼ်ႇၵၼ်ၼႃႈႁႃႉ။ လႆႈတူဝ်ၶၢႆၶႃႈ။ တမ်ႈ မၢၵ်ႇမႃး မႃး ႁူၺ်ၵွႆမူၼ်းၼႃႈ။ ဢမ်ႇၸႅၼ်ႇၵၼ်ၼႃႈ။ ၽွင်းတူၵ်းသွၼ်ၵၢၼ်ၼႆႉၼႃႈ။ မၼ်းယဵၼ်တိုင်ႇၼႃႈ တၢင်းလင်ၼၼ်ႉ။ ဢူၺ်း ဢူၺ်း လၵ်းၶႃႈ။ ဢိူဝ်ႈ လၵ်းလႅၼ် လၵ်းလႅၼ်ၼႆႉ ယၢတ်ႇတၢမ် ယၢတ်ႇတၢမ်လၵ်းလႅၼ်ၼႆႉ။ ၵူဝ်ယၢတ်ႇတၢမ်ဢႃႈ။ ဢိူဝ်ႈ ၵူၼ်းလၵ်းလႅၼ်ၼႆႉ ၼၼ်ႉၼႆႉ ၵမ်းၼႆႉၶွၼ်ႈ ၵမ်းမၼ်းၼႃႈ။ သၼ်ႇၵွင်ႈလူၺ်ႈၼႃႈ။ ၶိုၼ်ႈၵၼ်ၼေႃႈ။ ပဵၼ်ထႅဝ် ဢိူဝ်ႈ ဢဝ်ႁႂ်ႈၸႅၼ်ႇ ဢဝ်ႁႂ်ႈၸႅၼ်ႇ။ ဢိူဝ်ႈ ၶိုၼ်ႈ ၶဝ်ႈထႅဝ် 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 ၶဝ်ႈထႅဝ်ႁႂ်ႈလႆႈ။ ပႆၵႂႃႇ။ ဢူၺ်း ယႃႇတေႃႇ ယႃႇတေႃႇ။ တၢင်းၼႃႈၵၼ်ၼႃႈ။ ၵွၼ်ႇၼႃႈ။ ၼၼ်ႉလႄႈ ၼၼ်ႉလႄႈ ၼၼ်ႉလႄႈ။ ပဵၼ်ထႅဝ်။ ႁႂ်ႈ ၵမ်းႁဵတ်းပဵၼ်ထႅဝ်လႆႈလူး ႁဵတ်းပဵၼ်ထႅဝ် ဢၼ်သၢႆလိူင်လိူင်ၼႆႉလူး။ ဢိူဝ်ႈ ၵိုတ်းၵမ်း ၵိုတ်းၵမ်း ႁဵတ်းပဵၼ်ထႅဝ်။ ၵွၼ်ႇၼႃႈ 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 ႁႃၶႂ်ႈႁႂ်ႈၵူၼ်းထႆႇ ၶႂ်ႈလႆႈႁၼ်မူတ်း။ ႁဵတ်းပဵၼ်ထႅဝ်ၵမ်း။ ၵွၼ်ႇၼႃႈ ၵွၼ်ႇၼႃႈ။ ဢဝ်လႄႈ ဢဝ်ပဵၼ်ထႅဝ်ၵမ်း ဢဝ်ပဵၼ်ထႅဝ်ၵမ်း။ ၵွၼ်ႇၼႃႈၶႃႈ ၵွၼ်ႇၼႃႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ ဢိူဝ်ႈ ဢူဝ်ႈ ဢူဝ်ႇၶေႇ ၸႅၼ်ႇၵၼ်လီၼႃႇ လႄႈ ၶႅမ်ႉလီၼႃႇ။ ၵမ်းဢၢႆႈပႂ်ႉတၢင်းၼႃႈ ယိုဝ်းတၢႆမူတ်းလႄႈ ပႆ။ ၵႂႃႇ ၵႂႃႇ ၵေႃႈၼႆႉ။ ၼႆႉ တေၽၢႆႇလင်လင်တူဝ် ၸႅၼ်ႇၵၼ်လီၼႃႇ။ တိၼ်တူၵ်းတူၵ်းၵၼ်။ Marked a location. ပဵၼ်တၢင်းၼမ်ႉ။ ဢူဝ်းႁူဝ်း ၸႅၼ်ႇၵၼ်လီၼႃႇၼႃႇ။ ဢူၺ်း ၶိင်း ဢဝ် ဢဝ်ၼႅတ်ႉပၵ်းဝႃႈ ၼႅတ်ႉ။ ၸႅၼ်ႇၵၼ်လီၼႃႇ။ Marked a location. ၼႆႉ မႃးပွမ်ယူႇ။ ၼႆႉ ၼႆႉ သဵင်ၵိၼ်ဝိၼ်းၼိုင်ႈ တူဝ်ၼႆႉ ၶဝ်လႆႈယဵၼ်း။ ဢၼ်လႂ်ဝၼ်းၵူႈလဵဝ် ဢၼ်ၼႆႉ တႄႉမၢႆထိုင် 50 ၵေႃႉၼႃႇ။ ဢူၺ်း ဢူၺ်း ယႃႇ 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 ယႃႇ။ သင် 50 ၵေႃႉ ၼိုင်ႈၶႅၼ်းတေၼမ်ႁႂ်ႈၼႆၼႃႇ ၼိုင်ႈၶႅၼ်းတေလီတူၺ်းၼႆၼေႃႈ။ ၵမ်းဢိတ်းဝႃႈ ပဵၼ်ထႅဝ်လႆႈၵွႆမူတ်းၼႆႁဝ်းၼႆႉ ပိူၼ်ႈၵႃႈၼႆႉ တၢမ်းသိုဝ်ႈသိုဝ်ႈ။ သင်ဝႃႈ 50 ၵေႃႉ ၼိုင်ႈၶႅၼ်းတေလီတူၺ်းၼႆၼႃႇ။ ၶဝ်ႈထႅဝ် ၺႃးတၢမ်ႇၼႃႇ ၺႃးတၢမ်ႇၼႃႇ။ လုၵ်ႉမူတ်းဢႃႈ လုၵ်ႉမူတ်းဢႃႈ။ လုၵ်ႉမႃး လုၵ်ႉမႃး။ ဝႃႈလႆႈၼႃႇၵေႃႈလႆႈႁႃႉ ဢေႃႈ ၶဝ်ႈဝူင်း ၵမ်းလူဝ်ႇတွႆႇၵၼ်ဝႆႉၼႆႉ။ ႁိူၺ်း ယႃႇယိုဝ်းလဵၼ်ႈ ယႃႇယိုဝ်းလဵၼ်ႈ ယႃႇယိုဝ်းလဵၼ်ႈ။ ဢိူဝ်ႈ ၵႂႃႇၶၢင်ႈၵိၼ် ဢၼ်လႂ်ပဵၼ်လီဢႃႈ။ ယႃႇယိုဝ်းလဵၼ်ႈၶႃႈ ယႃႇယိုဝ်းလဵၼ်ႈၶႃႈၼႃႈ။ တွင်းပၢၼ်ႇသုင်ၵေႃႈလီ တွင်းပၢၼ်ႇသုင်ၵေႃႈလီ။ ဢိူဝ်ႈ။ ၶဝ်ႁႅင်းၵၼ်ၼၼ်ႉ ၶဝ်မႆႈမႃးၼႃႇ။ ဢေႃႈ ၶဝ်ယူႇၼႂ်းၵၢင်ဝူင်းၼႃႇၶႃႈ။ ယူႇၼႂ်းၵၢင်ဝူင်းဢႃႈ ယူႇၼႂ်းၵၢင်ဝူင်း။ မႃးၵႆႉၼၼ်ႉ လီတူၺ်းတႄႉၼႃႇ။ ပုင်ႇဢၼ်ၼႆႉ ၶႄႈ 16 ၵေႃႉဝႆႉဢၼ်ၼၼ်ႉၼႃႇ။ ဢူဝ်ႈ 50 ၵေႃႉဢႃႈ ၼေႃႈဝႆႉ။ တေတၼ်းႁိုဝ်ၼေႃႈ။ ႁႃႉ ဢေႃႈ ဢိူဝ်ႈ လိုမ်းပႅတ်ႈဢႃႈ။ ပူၼ်ႉတီႈဢႃႈ။ ပူၼ်ႉတီႈဢႃႈၼႃႈ ပူၼ်ႉတီႈ။ ပူၼ်ႉတီႈပႅတ်ႈဢႃႈ။ ၸိူင်ႉၼၼ်ၼႃႇ လဵၼ်ႈၸိူင်ႉၼၼ်ၼႃႇ။ ၶဝ်ယိုဝ်းႁႅင်းၵၼ်ဝႃႈ။ မႃးပဵၼ်ယႃႈၵႃႈ မႃးပဵၼ် မႃး မႃး ၵႃႈ မႃး မႃး။ ယိုဝ်းႁႅင်းၵေႃႈမူၺ်ႉ။ ဢေႈ ယၢင်ႇၼၼ်ႉ ၵႃႈဢူၼ်ႈမႃး ၵႃႈဢူၼ်ႈ ၵႃႈဢူၼ်ႈမႃး ဢႃႈ ယိုဝ်း ယိုဝ်း ႁႂ်ႈယိုဝ်းၵေႃႈယိုဝ်းလႄႈ ပၼ်ယိုဝ်း ဢေႃႈ ၵျေႃႇဝႃႈ မႃးႁႅင်းတဵမ်လႄႈဝႃႈ။ CFR CFR ၸွႆႈၵၼ်ယိုဝ်းလူး ၸွႆႈၵၼ်ယိုဝ်းလူး။ ၸွႆႈၵၼ်ယိုဝ်း ၸွႆႈၵၼ်ယိုဝ်း။ တၢင်းပူၼ်ႉ တၢင်းပူၼ်ႉ ယိုဝ်းၵၼ်မူတ်းမူတ်းၼၼ်ႉ တၢင်းပူၼ်ႉ။ ယိုဝ်း ယိုဝ်းတၢင်းပူၼ်ႉ မူတ်းမူတ်း။ ဢဝ်လႄႈ ယိုဝ်းၺႃးၵၼ်ၼႃႇ။ မႃး မႃးၼႆႉ ယိုဝ်းပႆလႄႈ။ ဢီႈသီႇ ၵူႈသွင် ယိုဝ်းၺႃးၵၼ်ၼႆႉ ၶႂ်ႈလီတူၺ်းဝႆႉ။ ပွႆႇလူင်း ပွႆႇလူင်း ဝႃႈသွင်ၼႆႉမၼ်း ၸိူင်ႉၼႆတႄႉ မၼ်းလီတူၺ်းဝႃႈ မၼ်းပႃးၵူၼ်းၸိူင်ႉၼႆ မၼ်း တႄႉဝႃႈမၼ်း သတိမႃး မၼ်းၶႅမ်ႉ မၼ်းလီတူၺ်းၸိူင်ႉၼၼ်ပႃး။ ၵွပ်ႈသၢင်ႈႁေႃၼႆႉ မၼ်းပႃးၵူၼ်းၸိူင်ႉၼႆ။ ၸွင်ႇဝႃႈ ၶႃႈဢမ်ႇၶႂ်ႈသၢင်ႈၸိူင်ႉၼၼ် ပေႃးသၢင်ႈယဝ်ႉ ၶဝ်ဢမ်ႇႁဵတ်းၼႆၵၼ်ၼႃႇ ယိုဝ်းလဵၼ်ႈတိၵ်းတိၵ်း။ မၼ်းၵေႃႈၼႃႇ သၢင်ႈပၼ်တဵၼ်းလီလီ ၵျေႃႇၵျေႃႇၼႆႉ။ မိူဝ်ႈၵႆႈ တၢင်းၼႂ်းဝီႇတီႇဢူဝ်ႇမၼ်းၼႃႇ ၶႅမ်ႉ မိူဝ်ႈၵႆႈၼႆႉ 118 ၵေႃႉဝႆႉ 16 ၵေႃႉဝႆႉလႃႈ 16 ၵေႃႉၼႆႉ ဢၵျၢင်ႉၶဝ်ဢမ်ႇပေႃးလီ ႁဝ်းၸႂ်ဝႃႈ မၼ်းပဵၼ် ၸိုဝ်ႈဝႃႈ မၼ်းၸဝ်ႈဝၢင်းၵၼ် ၵူၼ်းၼႆႉ ၼႂ်းၵျၢမ်းလီၼႆႉ လူဝ်ႇဝႃႈၵျၢမ်းလီဝႆႉ။ မဵဝ်းၸိူင်ႉၼႆ မဵဝ်းၵူၼ်းၶဝ်ႈပိူၼ်ႈ ၶဝ်ႈၵႄႈဢွၵ်ႇၵၢင်ပိူၼ်ႈ ၼႂ်းယိုဝ်းၵူၼ်းၵၼ်ၼႃႇ။ မၼ်းယိုဝ်း မၼ်း လႆႈၶဝ်ႈဢႃႈ။ ႁိုမ်ႈ။ ယိုဝ်းၼႆႉၵေႃႈ ယိုဝ်းလီ။ ၵူၼ်းမေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈၼႆႉၼႃႇ။ လွင်ႈၵဵမ်းၵေႃႈ လွင်ႈၵဵမ်းၸႂ်ႈ ႁဝ်းမႃးလဵၼ်ႈဢဝ်တင်းၵျေႃႇ ႁဝ်းၵေႃႈ သီႇႁဝ်းပေႃးဝႃႈ ပီႈဢမ်ႇယိုဝ်းၶိုၼ်းၼႃႇ။ ၵႂႃႇယိုဝ်းၵၼ်လဵၼ်ႈပွႆႉၼႆႉ ပီႈလီ။ ၸိူင်ႉႁိုဝ် ဢဝ် 4 တေႃႇ 4 ႁႃႉ တေသၢင်ႈႁေႃမႃးႁႃႉ။ ဢေႃႈ ဢေႃႈ ၶႃႈ ၶႃႈ သဵၼ်ႈ မီးဝႆႉတႃႇသၢင်ႈ 24 ၼႃႇရီႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ သႃမၢတ်ႈပၼ် ဢဝ်ဢီႈသင် M24 ဢႃႈ M24 ဢႃႈ ဢဝ်ဢီႈသင်။ M4 M4။ ဢူဝ်ႇၶေႇ လႆႈလႄႈ တေလၢႆႈဝႆႉၼႃႇ တေလၢႆႈၵွင်ႈဝႆႉ။ ၶႃႈ ဢူဝ်ႇၶေႇ ၶႃႈ တေႁွင်ႉၼႃႇ။ ဢူဝ်ႇၶေႇ။ M4 M4။ ဢူဝ်ႇၶေႇ M4 ၼၼ်ႉ။ ၶႃႈတေသၢင်ႈ ပီႈဢမ်ႇသၢင်ႈၼႃႇ သၢင်ႈၽွမ်ႉၵၼ်ၼႆႉ ယိုဝ်းၵၼ်ဢဝ်ႁႃႉ ယိုဝ်းၵၼ်ဢဝ်ႁႃႉ ယိုဝ်းၵူႈဝၼ်း ယိုဝ်းၵၼ်ၵူႈဝၼ်းၵူႈဝၼ်းၼႆႉၼႃႇ။ ဢဝ်လွင်ႈလီဢိတ်းၼႃႇ ဢဝ်ၵျေႃႇၵျေႃႇဢိတ်းၼႃႇ ဢဝ်လွင်ႈၵျေႃႇဢိတ်းၵႂႃႇ။ ယိုဝ်းၵၼ်ၵူႈဝၼ်း ႁဝ်းၵေႃႈႁူႉသူဝႃႈသူ ႁဝ်းၵေႃႈႁူႉသူၶႅၼ်ႇၼႃႇ။ ဢႃႇ ဢၼ်ၼႆႉ ၼႆႉၸၢမ်းၵၼ် 1 တေႃႇ 1 ၵမ်းၶႃႈၼႃႇ။ ႁႃႉ 1 တေႃႇ 1 ႁႃႉ ဢဝ် ၸိူဝ်းၼႆႉ မၼ်းသူင်ႇမႃးဢၢႆႇတီႇၼႆႉ 9920782 9920782 ဝႃႈ မႃးႁိုဝ်မူၼ်းၼႆႉ။ ဢူဝ်ႇၶေႇ 1 1။ M4 M4 မိူဝ်ႈၵႆႈၼႆႉ M24 ၼႆႉ ပႆႇၶမ်မၼ်း ၼႅၼ်ႈၵေႃႈဢမ်ႇဝႆႉၼႆႉ။ Welcome to PUBG Mobile. M4 M4။ Team match, let's go. Let's go. ႁႃႉ ႁႄႇလူဝ်ႇ ႁႄႇလူဝ်ႇ ယူႇ ဢဝ်ၼႆႁႃႉ။ First point for the red team. ၶိုင်လဵၼ်ႈၸွမ်း ၶိုင်လဵၼ်ႈၸွမ်း ၵူၺ်းယဝ်ႉၶႃႈ လဵၼ်ႈၸွမ်းၵူၺ်းယဝ်ႉၶႃႈ ၶႃႈ။ သုမ်းမၼ်းၼႆႉၵမ်းၼႆႉ။ Cover me! ဢၢႆႈ မၼ်းပဵၼ်လဵၼ်ႈဝႆႉႁႃႉၼႆဝႃႇ။ Reloading! ႁိုဝ် သင်ဝႃႈ ႁိုဝ် သင်ဝႃႈ သုမ်းသၢမ်ၵမ်းၼႃႇၼႃႇ။ မၼ်းသလၢႆးၼႃႇ ၵမ်းၼႃႇ ပဵၼ်မဝ်းႁႂ်ႈၵွၼ်ႇ။ ဢူဝ်ႈ မဝ်းထိူင်းၼႃႇ။ ဢူဝ်ႇၶေႇ။ Watch out! ႁႃး သင်ဝႃႈ ၼႆႉၵႄႈမႃးႁေ မဝ်းသွင်ဢၼ်။ ၼႆႉႁမ်ႉ ၶိုၼ်းထႅင်ႈၼႃႇႁမ်ႉ ၼေႃႈ ၶိုၼ်းထႅင်ႈႁမ်ႉ ၼႃႇ။ Clear! Cover me! Reloading! ဢႃႇ သမ်ႉမႃးယႅင်ႈပႅတ်ႈ။ သုမ်းၼႆႉ။ သဵင်ဝႃႈၶမ်ႈလႆႈဝႃႈ။ မႃး။ မႃးလႄႈ ၵမ်းၼႆႉ မူတ်းၶႃႈယၢမ်းဢႃႈ။ ႁႄႇလူဝ်ႇ ႁႄႇလူဝ်ႇ။ Enemy down! Cover me! Kill! Half of the match is over, and the red team is in the lead. ႁိူၺ်း။ ယႃႇမူၺ်း ဢႃႈ။ ၵမ်း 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 ၵမ်း။ Dead! Kill! Cover! မီးၶႃႈ ဢေႃႈၶႃႈ ဝႃႈၶႃႈ။ သုမ်းမိူဝ်ႈ သုမ်းမိူဝ်ႈသွင်ၵမ်းဢႃႈ။ သုမ်းမၼ်းၼႆႉ။ Target down! Cover me! ၼွင်ႉၵေႃႈၶႂ်ႈလဵၼ်ႈၼင်ၶွၼ်း ဢေႃႈ ၶၢမ်ႈၶႅၼ်ႇၼႃႇ ၼၼ်ႉဝႆႉၵွၼ်ႇၼႃႇ ယၢမ်ႈလဵၼ်ႈတူၺ်း တေႃႇသၢင်ႈႁွင်ႈမႃးၶႃႈ။ Enemy down! Reloading! ၼွင်ႉသၢင်ႈႁွင်ႈမႃး ဢဝ်ႁႃၼႃႇၶႃႈ လဵၼ်ႈၶႅၼ်ႇၼႃႇ လၢတ်ႈဝႆႉၵွၼ်ႇ လၢတ်ႈဝႆႉၵွၼ်ႇ ၵေႃႈမႃးလဵၼ်ႈယွမ်းပၼ်ဢိတ်းၼိုင်ႈ။ Expired! ၵေႃႈမႃးလဵၼ်ႈယွမ်းမိုဝ်းပၼ်ဢိတ်းၼိုင်ႈ။ Watch out! Cover me! သုမ်းမၼ်းၼႆႉ သုမ်းမၼ်းၼႆႉ။ Reloading! Clear! Marked a location. Cover me! ဢဝ်ၵႂႃႇႁႅင်းၵႂႃႇမူတ်းဝႃႈ။ Watch out! No mercy! Reloading! Cover me! The red team doesn't have a lot of time left. သူသီႇ သူသီႇ။ ၼႆဝႃႈ။ Red team victory. သုမ်းမႃး။ ဢေႈ ၵွင်ၼႆႉ ပီႈၸီႇၶျိၼ်ႇၼႃႇ ၵႃႈၼႆႉ။ ၽႂ်တေၶႂ်ႈၶဝ်ႈမႃးၵမ်း တေသၢင်ႈပၼ်လႆႈၼႃႇ။ ၽႂ်ၶႂ်ႈၼိုင်ႈၼိုင်ႈၵမ်း တေၸႅင်ႈသၢင်ႈပၼ် ပေႃးၵေႃႈၶဝ်ႈမႃး လႄႈၵေႃႈ ႁဝ်းယိုဝ်းၵၼ်သွင်ၵေႃႉႁႂ်ႈၼႃႇဝႆႉၼႃႇ။ ၸိူင်ႉၼၼ်ၵေႃႈလႆႈၼႃႇ။ ၼၼ်ႉၵေႃႈ လဵဝ် M24 ၼႆႉ သင်ၼႆၵေႃႈ လၢတ်ႈမႃးၼႃႇ။ ၶႃႈပိၼ်ႇၵွင်ႈၼႃႇ လဵဝ်လႄႈ။ ဢဝ် ၵေႃႉၼႆႉ ၵႂႃႇထႅင်ႈၵေႃႉလႃႇႁႃႉ၊ ထႅင်ႈၵေႃႉႁႃႉ၊ ၵေႃႉမၼ်းၵႆႁႃႉၼႆႉ၊ ၸႂ်ႈၵေႃႉလဵဝ်ၵၼ်ႁႃႉ။ မဝ်းၶႃႈ ယင်းဢမ်ႇႁူႉဝႃႈ မၼ်းမီးယူႇသွင်ဢၼ်ၼႃႇ။ ဢၼ်ၼၼ်ႉ တေဝႆႉဢိတ်းၼႃႇ ၼႆႉ တေထိူင်းဢိတ်း ၵေႃႈလႆႈၼႆႉ ၸၼ်ႉလႂ်ၵေႃႈ ႁၢင်ႈပူတ်းမႅၼ်ႈမိုဝ်း။ Team match, let's go. ၸႂ်ႈယဝ်ႉၶႃႈ ၶႂ်ႈလဵၼ်ႈၸိူင်ႉႁိုဝ် တႅမ်ႈပၼ်တီႈၶွမ်းမႅၼ်ႉၶႃႈၼႃႈ။ ၸႂ်ႈဝႃႈ။ ႁႄႇလူဝ်ႇ ႁႄႇလူဝ်ႇ။ Watch out! First point for the red team! ဢူၺ်း ၼႆႉၼႆဝႃႈ။ ဢမ်ႇၵိၼ်။ Cover me! ဢဝ် လိူတ်ႈၵလိၵ်ႈယူႇမႃး။ ၼႆႉဝႃႈ။ Enemy down! M4 သွင်လွင်ႈမေႃ။ Dead! Reloading! Cover me! ဢမ်ႇၸႂ်ႈၶႃႈ ပီႈပဵၼ်တၢင်းၵေႃႉဢေႃႈၶႃႈ။ Enemy down! Clear! Reloading! လုင်း။ Killing spree for the blue team! Dead! မၼ်းပဵၼ်ၶႅဝ်တႄႉဝႃႈ။ Target down! Cover me! Mark the location. Expired! Reloading! ၼႆႉ မၼ်းပဵၼ်ၶႅဝ်တႄႉလႄႈၼႃႇ။ ဢဝ်တႄႉၶႃႈ မၼ်းသႂ်ႇမၼ်းဢဝ်တႄႉ။ Enemy down! Cover me! match is over, and the blue team is in the lead. Mercy! သွင်ၵေႃႉၼေႃႈ သွင်ၵေႃႉႁႃႉ ၸိူင်ႉၼၼ်ၵေႃႈလႆႈ မၼ်းၸင်ႇဝႃႈ မၼ်းတေယူႇၼႂ်းႁႂ်ႈယိုဝ်း။ Clear! ယိုဝ်းၸိူင်ႉၵေႃႈယိုဝ်းၼႃႇ ယိုဝ်းၸိူင်ႉၵေႃႈယိုဝ်းဢဝ် တၼ်းယိုဝ်းတူဝ်လႂ်ၵေႃႈယိုဝ်းၼႃႇ။ မၼ်းယိုဝ်းၺႃးတႄႉတႄႉၵေႃႈယိုဝ်း ၸိူင်ႉၼၼ်ၵေႃႈ ထိုဝ်ဝႃႈႁဝ်းၽိုၵ်းၼၼ်ႉၼႃႇ။ မႃးႁဝ်းယူႇၸုမ်းပီႇတီႇ ယူႇၸုမ်းၶႃႈ။ Nice shot! တီႈႁၢင်ႈၵႂႃႇမူတ်း။ Cover me! Reloading! Target down! Cover me! Marked a location. Watch out! ဝႃႈ ယိုဝ်းဢွၵ်ႇ။ Watch out! ဢီႈသင်ဝႃႈ ယိုဝ်းဢွၵ်ႇ။ Expired! Reloading! Cover me! Watch out! ဢူၺ်း မဝ်။ ပေႃးပွႆးၼႆႉယဝ်ႉ ပီႈတေၶႂ်ႈလဵၼ်ႈၸိူင်ႉႁိုဝ်ၶႃႈ။ ဢဝ်ပႆဝႃႈ တၼ်းယိုဝ်းလႆႈလႄႈၵေႃႈယိုဝ်းဢႃႈ။ ၸမ်သွင်သီႇၵေႃႈလႆႈ။ Clear! Reloading! Cover me! Target down! No mercy! Reloading! သွင်တီႈမႃးထႅင်ႈဢႃႈ။ တႃႇဢဝ်သင်ဝႆႉထႃႈယဝ်ႉၶႃႈ။ တၼ်း M24 ၼႃႇ။ Enemy down! Cover me! M24 ၼႃႇ။ M24 တၼ်းယူႇတီႈလႂ်ၵေႃႈယိုဝ်းၼႃႇ။ The blue team leads with 30 seconds left. The blue team is in the lead. ၽႂ်ၶႂ်ႈၶဝ်ႈထႃႈၶဝ်ၼႃႇ ဢၢႆႇတီႇယူႇတီႈၶွမ်းမႅၼ်ႉၶႃႈ။ Killing spree for the blue team! ID ယူႇတီႈၶွမ်းမႅၼ်ႉၶႃႈၼႃႈ။ ၽႂ်ၶႂ်ႈၶဝ်ႈၶႃႈၼႃႈ။ M24 ဢေႃႈ ပႆႇလႆႈလၢႆႈ ပႆႇလႆႈလၢႆႈ။ ဢူဝ်ႇၶေႇ M24။ မၢႆႁွင်ႈ 103 2937 103 2937 ၼႃႈ။ ဢူဝ်ႇၶေႇ ၶဝ်ႈမႃးယဝ်ႉ။ M24။ တီႈတႅမ်ႈႁူဝ်ၼႃႈ။ ID ယူႇတႂ်ႈၶွမ်းမႅၼ်ႉၶႃႈ။ ႁၢႆႉၼႆႉ။ ၸႂ်ႈယဝ်ႉၼႃႇ။ ဢူဝ်ႇၶေႇ တေပႂ်ႉထႅင်ႈယူႇႁႃႉၼႆႉ။ ဢဝ်လႄႈ သွင်ၵေႃႉလႄႈၼႃႇ သွင်ၵေႃႉတေႃႇသွင်ဝႆႉပေႃးဝႃႈ။ ၽႂ်တၼ်းၶဝ်ႈယူႇ။ ပိူၼ်ႈလဵၼ်ႈၵၼ်မူတ်းယဝ်ႉ။ Welcome to PUBG Mobile. Team match, let's go. Cover me! The blue team has scored for the first time! မႅင်းၵိၼ်ၼေႃႈ။ မၼ်းပေႃးလူဝ်ႇႁိပ်ႈၼႆႉၼႆႉ ၶွင်မၼ်းၼႆႉ။ Killed! ၵဵပ်းၵွင်ႈၼႆႉ။ ၼိုင်ႈႁူဝ် ၼိုင်ႈႁူဝ် ၼိုင်ႈႁူဝ်။ Target down! ၼိုင်ႈႁူဝ်။ ဢႃႈ ၸႂ်ႉသိူဝ်ၶၢဝ်ၼႆႉ မၼ်းယၢပ်ႇဝႃႈ။ Nice shot! Reloading! ၶွင်ၶဝ်မီးၸဵတ်းၽူၺ်မူတ်း။ Expired! Cover me! Dad, cover me! No mercy! Nice shot! Killed! Wow. ယၵ်ႉၵႃႈၼႆႉဝႃႈ မႆႈသွင် မႆႈသွင် တီႈသုမ်းမႃး တီႈသုမ်းမႃး ၼႆႉ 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 သုမ်းၼႆႉ။ Half of the match is over, and the blue team is in the lead. The blue team is in the lead. သုမ်းၼႆႉ သုမ်းၼႆႉ။ ပႂ်ႉၵမ်း။ Nice shot! မၼ်းဢဝ်ပႂ်ႉၵၼ်ၼႃႇ မႂ်ႇသုင်။ Dead! Reloading! Expired! Cover me! Clear! Killed! ဝႆးယဝ်ႉဝႃႈ။ တၢႆလႄႈ။ You're about to win. The blue team is about to win. Reloading! Killed! Killing spree for the blue team! 40 ထႅင်ႈလႄႈ။ ၵေႃႈ 20။ မႂ်ႇသုင်ၶႃႈ ယွင်ႇဝႃႈယွင်ႇ။ ယဵၼ်တႄႉ ၵမ်းၼႆႉၼႆႉ။ ၼႃႈမွင်းၼႃႈယၢမ်းၼႆႉ။ သၢမ် M4 ၼႆႉ လွင်ႈၵွၼ်ႇပီႈမိူဝ်ႈၶႂ်ႈ ၶဝ်ႈမႃး ၶဝ်ႈမႃးလဵၼ်ႈဢၼ်ၼႃႇ တေလဵၼ်ႈထႅင်ႈၵဵမ်းသွင်ၵဵမ်းၼႆႉ ပေႃးဢႃႈ ၼႃႇ တၢင်ႇဝၼ်း မိူဝ်ႈၽုၵ်ႈ မိူဝ်ႈသွင်ဝၼ်းၵၼ်ထႅင်ႈၼႃႇ ၼႆႉ လဵၼ်ႈၶၢင်ႈယႂ်ႇဢဝ်ႁႃႉၼႆ ႁႄႇလူဝ်ႇ။ ၸတ်းပႆ။ Ready, ready. Ready. ႁႃႉ မိူၼ်ၼႆၼၼ်ႉ လိုမ်းလႄႈ။ Ready ပႃးသၢဝ်ယဝ်ႉၼႆႉ။ သၢဝ်ၽႂ်ဝႃႈ။ ပဵၼ်မေးၽႂ်ဝႃႈ။ ႁႆး မေးၵႃႈလႂ်ဝႃႈ တမ်းပႆႇမီးၽူဝ်ၼႆႉ။ ၸိူင်ႉၼႆ ပိူၼ်ႈၸႂ်ႉၸူဝ်းထၢမ်မိူၼ်ၵၼ်လႄႈ။ ပိူၼ်ႈၸူဝ်းႁႂ်ႈသၢဝ်လၢတ်ႈၵႂၢမ်းမၼ်းၼႆလႄႈ။ တႄႉ မီးၽႂ်ႁိုဝ်ဝႃႈၼႃႇ မိူၼ်ၵၼ်လီလီ။ ႁၢႆႉၶႃႈၼေႃႈ ဢၢႆႈယႃႇၼႃႇ တူဝ်လိၵ်ႈမၢၼ်ႈမၼ်းဢၢၼ်ႇလႆႈၶႃႈၼႃႇ ဢၢႆႈပၼ်ႇၼႆႉ ဢၢႆႈၵဵပ်း PUBG Mobile. ပိၼ်ႇၸိုဝ်ႈၼႃႇ ပိၼ်ႇၸိုဝ်ႈ။ ၼႂ်းယူႇထုပ်ႉ ပိူၼ်ႈလိုမ်းဢၢၼ်ႇၶွမ်းမႅၼ်ႉ ဝႃႈသၢႆး ၼႆႉ ၵႂႃႇၼႃႇ ၼႆႉ ၵႂႃႇၵႂႃႇလႄႈ။ ႁႃး။ ပဵၼ်သၢဝ် ပဵၼ်သၢဝ်။ ဢေႃႈ မႃး ပဵၼ်သၢဝ်မူတ်းဢႃႈ။ ပဵၼ်သၢဝ် ပဵၼ်သၢဝ်။ သၢဝ်မႄႈႁၢင်ႈ မႄႈႁိူၼ်း။ ပဵၼ်သၢဝ်။ သၢဝ်ၸႅတ်ႈၸႅတ်ႈဢႃႈ။ We will be taking off soon. Let's fight together. Fight together. ဝႃႈလႄႈ ဢၢင်ႈၶၢတ်ႈၶဝ်မႃး။ တႃႇသၢဝ်ၼႆႉ သူၼ်ၸႂ်ဝႃႈ ၼႄႈ မၢႆသွင်ၵေႃႈ ပဵၼ်သၢဝ်။ သၢဝ်လႆႈဢွၼ်ၵိၼ်ၵႆႇၶႃႈၼႄႈ။ ဢေး ႁဝ်းတႄႉ မေႃလဵၼ်ႈ ႁဝ်းတႃႇလဵၼ်ႈၵႄႈ လဵၼ်ႈငိုဝ်ႉငိုဝ်ႉၵႄႈၼႆႉ။ ႁဝ်းၼႆႉ ၶႅၼ်းၼႃႇ ၸႃႉ လူတ်ႇၵဵမ်းမႃး မိူဝ်ႈၵႆႈၼႆႉမေႃ။ ႁႃး။ ၼႆႉၽူဝ်ႁႃႉ။ ဢူၺ်း သုမ်ႇလူင်ႉၼႆႉ။ ဢေႃႈ ၶဝ်ထၢမ်ဝႃႈ သုမ်ႇလူင်ႉလူင်ႉၼႆႉၼႃႇ။ ၼႆႉ လႆႈမူတ်းၼႃႇ။ မၼ်းယၢပ်ႇၵမ်ႉတၢမ်မွတ်ႇ ၼႆႉၼၼ်ႉ။ တၢမ်မွတ်ႇၶႃႈ ပဵၼ်ႁူဝ်မၼ်းတၢႆလဵဝ်။ ဢၢႆႈတိုဝ်ႉဢွၼ်ႇၶႃႈ။ ဢေႃႈ ဢၢႆႈတိုဝ်ႉဢွၼ်ႇ ဢမ်ႇမီးသူ ၸႅင်ႈၶႃႈ ဢၢႆႈတိုဝ်ႉဢွၼ်ႇ ဢၢႆႈတိုဝ်ႉဢွၼ်ႇၼႆႉ။ မီးဢႃႈ ပွတ်ႇႁဝ်း မီးဢႃႈ ပွတ်ႇႁဝ်း။ ပၢတ်ႇႁဝ်းၵႂႃႇ။ ဢေး ဢႅမ်ႇၾေႃးႁဝ်းၼၼ်ႉ။ I need a weapon. ၵဵပ်းၵႂႃႇပဵၼ်ၽွၼ်းထႅင်ႈလႄႈ မႃးလူင်းၸွမ်းႁဝ်းၼႆႉ။ ဢၢႆႈၸဝ်ႈၼႆႉ ဢဝ် မႃးဢဝ် မႃးဢဝ်။ ဢဝ် မႃးဢဝ်လႄႈ သူယႃႇပေဝႃႈၼၼ်လေႃႈ။ လႄႈ ႁဝ်းႁႃၸိူင်ႉၼႆ။ ယၢမ်းတူၺ်း သၵိၼ်ၼမ်ႉၶႅင်ၼႃႇ။ ၼမ်ႉၶႅင်လၢႆလၢႆၵူၺ်းၶႃႈ မၼ်းမီးၸိူင်ႉၼၼ်ၼႃႇ။ ၼႆႉ မီးၵွင်ႈမီးၵၢင်ႇၼႆဝႃႈ ႁႃၵွင်ႈႁႃၵၢင်ႇတီႈလႂ်ၼႆႉ။ ဢေႃႈ။ ၼႆႉ သင်ဝႃႈၶမ်ႈဝႃႈ မၼ်းၵေႃႈလဵၼ်ႈ M24 မၼ်းလဵၼ်ႈထိူင်းထိူင်းယူႇ လဵၼ်ႈၶိုင်ႈငိုၵ်းၶိုင်ႈငၢၵ်ႈၼေႃႈ။ ပေႃးမီးသူၵ်ႉၼႆ ၵဵပ်းၼႆႉ ႁဝ်းဢိတ်းၼိုင်ႈ။ လႆႈသၵူၵ်ႉသင်ၶႃႈ။ ပေႃးတၢင်းလႂ်။ 23 26။ လႆႈသူ မႃးတီႈႁၢၼ်ႉလႆႈသူ။ လႆႈဢမ်ႇပေႃး။ တၼ်းလႆႈဢႃႈ။ လႆႈဢႃႈ။ မႃးလႆႈႁႃႉ လႆႈမႅင်ႇ။ I got supplies. Watch out. ႁဝ်းတေဢမ်ႇၶၢမ်ႇၸႂ်။ သူပဵၼ်ၸႂ်လီလႃႈ။ ဢူဝ်ႈ သႃႇသၼႃႇပၼ်သူ။ ႁဝ်းဝႃႈၸႂ်လီၼႆႉ။ ၵေႃႈပိူၼ်ႈႁွင်ႉဝႃႈၸႂ်လီၼႃႇလူး။ ၸႂ်ႈ ပိူၼ်ႈႁွင်ႉၸႂ်လီ ႁဝ်းၽိတ်း လၢတ်ႈၽိတ်း လၢတ်ႈၽိတ်း။ ၸိုဝ်ႈၵေႃႈ ပိူၼ်ႈဝႃႈလီယဝ်ႉ။ မီးသၵူၵ်ႉသင်။ ၵူၼ်းၼႃႇၸိုဝ်ႈသိုဝ်ႈဝႆႉ ၵူၼ်းၼႃႇၸိုဝ်ႈသိုဝ်ႈဝႆႉ ႁွင်ႉဝႃႈႁင်းႁူႉ။ ႁူႉ ၸိုဝ်ႈႁဝ်းၵေႃႈ ႁဝ်းႁွင်ႉဝႃႈယင်း။ မႂ်ႇသုင်ၵၢင်ၶမ်ႈၶႃႈၼႃႇ ဢမ်ႇမီးသူၵေႃႈယူႇလႆႈဢႃႈၶႃႈ မႂ်ႇသုင်ၶႃႈၼႃႇ။ ၾၢၵ်ႇၼႄလႆႈၼႄသႅပ်ႇဢိတ်းၶႃႈ ပီႈၼွင်ႉတႆးၶႃႈ။ ပႃးလႆႈ ပၼ်ၼႆႉ။ ႁဝ်းလႆႈၼႃႇ ၸူဝ်ႈႁဝ်းဢမ်ႇဢဝ်ဢႃႈ။ ၵႃးဝၢၼ်ႈၼႃႇ လွႆ။ ႁႃး။ Watch out! ဝၢဝ်း။ ဢေႃႈ ဢူဝ်ႇၶေႇ။ ပွတ်ႇတႃႉ ၵူၼ်းၼၼ်ႉၼႆႉ သူယိုဝ်းၼႄႇ။ ပွတ်ႇဝႆႉ။ ၼႆႉ ၼၼ်ႉၼႃႇ ၵီႈၵႃး ၵႃးတႄႉတႄႉၶႃႈ ၵႃးၼႆႉ။ ႁႃး ၵႃးၼႆႉတႄႉ Watch out! သူယိုဝ်းၼႄႇ။ ၼႆႉ မၼ်းတၢႆ ၼႆႉၼႃႇ။ ပႆယိုဝ်းၵႃးတႅၵ်ႇလႆႈပဵၼ်သၢမ်သီႇတူဝ်မူတ်း။ ဢူၺ်း ဢူၺ်း ယိုဝ်းၶဝ်ဝႃႈ။ ဢေး မီးတိၼ်ၼိုင်ႈလွႆၼႆႉၼႆႉ။ ဢေး ႁဝ်းထွင်ႇၸပ်းပႃး။ ဢၢႆႈၼွၵ်ႈၼႃႇ။ မီးတီႈတၢင်းၼႃႈႁဝ်းၼႆႉၼႆႉ။ ႁူၺ်း တူၺ်းၶဝ်လူတ်ႉမႃးၼႃႇ။ မၼ်းလူင်းဢႃႈ မၼ်းလူင်းၵႂႃႇ။ လူင်းမႃး လူင်းလႆႈ။ ၶိုၼ်းထၢႆႇၶုၼ်လွႆၼႆႉ။ လူတ်ႉမၼ်းလႆႈတႅၵ်ႇ မၼ်းၵေႃႈမႃးလူင်း။ Watch out! ၼၼ်ႉၼႃႇ တီႈထၢႆႇပုၼ်ႉ။ ယႃႇ ဝႃႈ ဝၢႆး လႆႈယိုဝ်းတူဝ်ႁဝ်း ၶႆႇၵႆႇႁဝ်း မၼ်းပႆႇတႅၵ်ႇၼႆႉ။ မူတ်းႁႃႉ။ ၵူၼ်းၵေႃႈယိုဝ်းလႆႈ ပွတ်ႇၵေႃႈယိုဝ်းလႆႈ။ ဝူၺ်း ဢေး ဢဝ်ၵႂႃႇ ဢဝ်ၶိုၼ်းဝႃႈ ၵဵပ်းၶူဝ်းၵမ်းၼေႃႈ။ မီးသီႇၵႃႇဝိူဝ်း မီးသီႇၵႃႇဝိူဝ်း သၢမ်ၵူၼ်းၶႅၼ်။ မႃးၸွမ်းၵူၼ်းၶႅၼ် ၵိၼ်ၵႆႇၵႃႈႁဝ်းၵူၺ်းၼႆႉ။ တၢႆမူတ်းယဝ်ႉဝႃႈ။ ၼႆႉမီး ၼႆႉမီး။ တၢႆမူတ်းၶႃႈ။ ဝႃႈ မႃးၼႃႇ ႁေႉ တၢႆလႃႈ။ ၶဝ်ၶိုၼ်ႈလူင်းမႃးၼႆႉ မီးၼႆႉ ၼႆႉမီး ၼႆႉၼႆႉ။ Watch out! ဝူၺ်း။ ႁႄႈလူဝ်ႇ ၼၼ်ႉလႄႈ။ ဢိူဝ်ႈ ၼႆႉ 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 မၢၵ်ႇႁိၼ်ၼႆႉ မၢၵ်ႇႁိၼ်ၼႆႉ မၢႆသွင် မၢၵ်ႇႁိၼ်တၢင်းၼႃႈသူဢႃႈ။ ဢဝ်မၢၵ်ႇၵွင်ႈႁဝ်းသဵင်ႈ။ မၢၵ်ႇၵွင်ႈႁဝ်းမူတ်းယဝ်ႉဝႃႈ ႁဝ်းမီးမၢၵ်ႇၵွင်ႈယဝ်ႉဝႃႈ။ မႃးသီႇ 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 မီးၼႆႉ မႃးသီႇ မႃးသီႇ မီးၼႆႉ မႃးသီႇ။ Watch out! မႃးသီႇ မႃးသီႇ။ Watch out! မႃးသီႇ။ Marked a location. ႁဝ်းမီးမၢၵ်ႇၵွင်ႈ ဢိူဝ်ႈ ဢူဝ်ႈ ဢူဝ်ႇၶေႇ ဢဝ်ပႆတၢႆမူတ်းယဝ်ႉ။ ဢေႃႈ မီးၼႆႉ ယႃႈၵေႃႈမီး မတ်ႉသႂ်ႇမတ်ႉ။ ၵွင်ႈႁဝ်းမီး ယႃႈႁဝ်းမီး ယၢင်ႇႁဝ်းမီးၼေႃႈ။ သၢမ်ၸွမ်း သၢမ်ၸွမ်းၼေႃႈ ၵေႃႈႁိုဝ်မူတ်းလႃႈ။ ၵေႃႈမူတ်းယဝ်ႉၼႆႉ ၵေႃႈမူတ်းတီႈၼႆႉ ႁဝ်းၼႆႉ။ မီးယႃႈႁႃႉ။ မီးယႃႈ မီးယႃႈႁႃႉ။ ၵၼ်ပဵၼ်သင်ၼႆႉ။ လူဝ်ႇဢၢႆႈၼႆႉၵေႃႈ ၽၢၼ်ႇၽၢၼ်ႇဝႆႉ။ မီးၼႂ်းတူဝ်ၼႆႉ။ Watch out! လူင်းမႃးၼႂ်းၽႂ်ၼႆႉလူး။ ဢႃႈ လႄႈ ၼၼ်ႉလႄႈ တူဝ်မႂ်ႇ ပဵၼ်မီးပႆႇ မီးယၢင်ႇၼႆႉ။ ႁိူၺ်း မၼ်းမီးထႅင်ႈတူဝ်ဝႃႈ။ မၼ်းလူဝ်ႇယိုဝ်းဝႃႈ။ တၢႆၵၼ်လႄႈ မၼ်းထႅင်ႈတူဝ်။ ၼႆႉ ႁဝ်းတၢႆလႄႈ ၼႆႉ ၼႆႉ ႁဝ်း ၼႆႉ ၶူဝ်းသူမီးၼႆႉ ၼႆႉ တႄႉၼႆႉ ၶူဝ်းသူၼႆႉ ၶူဝ်းႁဝ်းဝႃႈၼႆႉ။ မူတ်းတီႈယဝ်ႉၼႆႉ။ ဢေးသီႇလႃႈ ၵိၼ်တၢႆၵမ်းလဵဝ် ပဵၼ်ၸဝ်ႈၵူၼ်းၶႅၼ်ၼႆႉ။ တၢႆၵမ်းလဵဝ်။ ႁိူၺ်း ႁႅင်းတူင်ႇ။ ဢူဝ်း ၸိၵႃႇႁဝ်းၵေႃႈ တႅမ်ႇဝႆႉၼႆႉ။ ၵူၼ်းပဵၼ်ၼမ်မႃး။ ဝူင်ႈပၢႆႈထႅင်ႈလႄႈဝႃႈ။ ဢိူဝ်ႈ မၢႆၼိုင်ႈၼႆႉ ပဵၼ်ဢၼ်ၼၢတ်ႈၸိုၼ်ႈတႄႉၼႆၼေႃႈ။ ဢေႃႈ ၸိုဝ်ႈႁဝ်းဢႃႈ။ ဢေႃႈ။ ထၢမ်ၸိုဝ်ႈႁဝ်းဢႃႈ။ ၸႂ်ႈယဝ်ႉ။ ဢေႃႈ ၸိုဝ်ႈ ဢေႃႈ ၸိုဝ်ႈႁဝ်းႁွင်ႉၶမ်းလီဝႃႈ။ ၶမ်းလီ ဢႃႈ လႄႈမႄႈ မၼ်းၸိုဝ်ႈပႆႇၶၢႆၵၼ်ယဝ်ႉၼႃႇ။ ၸိုဝ်ႈငၢႆႈငၢႆႈၵၼ်ၼႃႇၼႆႉ။ ၼႆႉ ၸိုဝ်ႈသူပႆႇၵၢင်ၶၼ်ယႂ်ႇလႃႇၼေႃႈ။ ၶမ်းလီ။ ပဵၼ်သႅင်ပဵၼ်ၶမ်းၼႃႇ။ ဢေႃႈ ၵေႃႈမႃးၵွင်ႉမႃးၶမ်းမွင်ဝႃႈ ၵွင်ႉမႃးသႅင်ဢွၵ်ႇဝႃႈ။ ၽႂ်ၶမ်းဢွင်ႇ။ ဢေႃႈ တၢင်းၼႆႉဢႃႈ ႁဵတ်းၵၢၼ်ၸွမ်းၵၼ်ၼႃႇ။ မၢႆ 3 ဢႃႈ မၢႆ 3 ၶမ်းဢွင်ႇဢႃႈ။ ၵူၼ်းႁဵတ်းၵၢၼ်ၸွမ်းၵၼ်ၼႃႇ။ ဢေႃႈ။ မၢႆ 3 ၵေႃႈယင်း ၸိုဝ်ႈၼၼ်ႉပဵၼ်ၶမ်းမႃးလၢႆမေႃႈ။ ၸိၵႃႇသွင် ဢေႈ သိူဝ်ႈၸိၵႃႇသွင် ပေႃးမီးၼေႃႈ။ ဢူဝ်ႈ ဝၢဝ်ႈ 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 ဝၢဝ်ႈ။ ၼႃႇ ၼႆႉ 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 တူဝ်ၵေႃႈႁဝ်းမီး။ Watch out! မႃးၵႂႃႇလဵၼ်ႈတီႈၼႆႈ ၵႂႃႇလဵၼ်ႈၼႆႈ။ ဢေႃႈၶႃႈ ဢေႃႈ ဢေႃႈ ဢေႃႈ။ Marked a location. ဢေႃႈ မီး။ ဢိူဝ်ႈ ၶူင်းၶႅၼ်ႇမီးယဝ်ႉဝႃႈ။ ဢဝ်မႃးၵဵပ်းမႃးတွပ်ႇမၼ်းယူႇဝႃႈ။ ဝၢဝ်း။ မႃး ပုင်ႇပၢင်ႇ ပုင်ႇပၢင်ႇ။ ဝၢဝ်း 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 တၢင်းလႂ်ဝႃႈ။ ဢူဝ်း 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 လႂ်ဝႃႈ။ ဢိူဝ်ႈ ၶဝ်မႃးယိုဝ်းႁဝ်း။ ဝႃႈမႃးၵမ်း။ ဝူၺ်း ဝူၺ်း မႂ်းၸႃႉ။ မႃး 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 မႃး။ လႆႈ လႆႈ လႆႈၵႄႈ လႆႈၵႄႈ လႆႈ လႆႈလႄႈ။ လႆႈ ဢဝ်ၶိုၼ်းသမ်ႉမူတ်းၵွၼ်ႇၼႃႇ။ သလၢႆးဢႃႈၼႄႇ သုမ်းလႆႈၼႄႇ ယိုဝ်းၵႆတႄႉဢေႃႈ။ တွင်းဝိင်းသွင်ၵႆ။ မူတ်း မီးလႆႈၵွင်ႈႁေႃႈဝႃႈ တူင်ႇၵေႃႈႁွမ်ႁၼ် တူဝ် ၵႆႁႅင်းၼႃႇ။ ဝႆႉ ဢၢႆႈတီႈသၼ်ႇၼႄႇ။ ဢဝ်ၼွၼ်းၼႂ်းယိုဝ်းၼႄႇ။ မီးသၵေႃႉဝႃႈ။ တီႈၼၼ်ႈ။ မၼ်းႁူဝ်မႃး မီးမႃးႁိၼ်ၼႃႇ။ Marked a location. လႆႈသၼႆႉၵေႃႈ မႅၼ်ႈယူႇ။ မၼ်းလႆႈ မၼ်းလႆႈ။ ဢဝ်ၶွမ်ႇလႆႈဢေႃႈ။ ဢဝ်ၼႆႉ။ Watch out! တီႈမႃး ဢူဝ်ႇၶေႇ တီႈၼိုင်ႈလွႆၼႆႉ မီးသွင်တူဝ်။ ဢူဝ်ႈ ႁဝ်းသိုဝ်ႉၵဝ်ႈၵမ်း။ ဢူၺ်း သၼႆႉဢႃႈ ႁၢႆ။ မၼ်းၸင်ႇဢဝ်သၢမ် ၵဝ်ႈ ၵဝ်ႈ ဢူဝ်ႈႁူဝ်း။ ပႃး တူဝ်ႈ။ ဢူဝ်ႈ မၼ်းယူႇတၢင်းၼႆႉယူႇဢႃႈ။ Marked a location. ဢႃႈ ယူႇတီႈၼၼ်ႈ ပေႃးလီႁႄႉ။ ၼိုင်ႈလွႆ မီးသွင်တူဝ်။ ၶဝ်ႈဝူင်းဝႆႉၼႃႇ ၶၢၼ်ႉပၢႆဝူင်းၼႆႉ။ ၸႂ်ႈ ၸႂ်ႈ ၸႂ်ႈ။ ဝူင်းဢဝ်ၽႂ်ၵူၼ်းဢဝ်လႆႈယိုၼ်း။ Watch out! ၵေႃႈၶဝ်လႅၼ်ႈမႃးႁႃၶဝ်ၼႃႇ။ ဝူၺ်း တၢႆယဝ်ႉ ဝႃႈၼႆတႄႉ။ ၶဝ်ပွႆႇမၢၵ်ႇၵွၼ်းၸွႆႈၵၼ်ၼၼ်ႉ။ ၵႆႇမၼ်းလႄႈ။ မၼ်းၵႆႉတီႈမႃးယိုၼ်းၵၼ်လႆႈ မီးသွင်တူဝ်ၼေႃႈ။ ဢၢႆႈၶဝ်ယိုၼ်းၼွၵ်ႈၵေႃႈယူႇ ဢၢႆႈၶဝ်ယိုၼ်းတၢႆယူႇ။ ဢၢႆႈယိုၼ်းၵႂႃႇတၢႆၵႂႃႇ။ ဢူဝ်ႈ တၢႆၵႂႃႇ။ ဝူၺ်း ဢႃႈ သွင်တူဝ် ဢၢႆႈတၢင်းၼိူဝ်ၼၼ်ႉ။ ဢူဝ်ႈ ယဵမ်ႈၼွၵ်ႈ ဢၢႆႈတူဝ်ႁႃႈသွင်ၵေႃႉ။ ၼႆႉ ၶဝ်ၺႃးယိုဝ်းပိူင်ယိုဝ်းလင်ၼေႃႈ တူဝ်ၺႃးၶဝ် ၶဝ်ၺႃးတၢင်းလင်ယိုဝ်းၼႃႇ။ ဢူဝ်ႈ ဝူင်းမႃးႁႅင်းၵႂႃႇလႃႈ။ မီးမၢၵ်ႇၵွၼ်ႇၼႃႇ ပွႆႇမၢၵ်ႇၵွၼ်ႇ။ Watch out! Watch out! ၶဝ်ၺႃးလင်ယိုဝ်းဝႆႉၼႆႉ ၶဝ်ၺႃးပိူၼ်ႈယိုဝ်းဢႃႈ။ Marked a location. ၼႃႈ ၼႆႉ ပႆႇတၢႆၼႆႉ ၼႆႉ တီႈမႃးၵိၼ်ၼႆႉ ယူႇၼွၵ်ႈသူင်ႇ။ ဢိူဝ်ႈ ၼႂ်းဝူင်းယဝ်ႉၼႆႉ။ ၸွႆႈ ၸွႆႈလႄႈၼႃႇ။ ၵႄႈ သုမ်းၵႂႃႇၵႄႈမႃးၶီႈၵူၼ်း။ ဝႃႈ ယႃႇ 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 ယႃႇ။ ဢူၺ်း ၵႄႈလႅဝ်ႉဢႃႈ။ ၼႆႉ ၼႆႉ တၢင်းၼႆႉ ပွႆႇမၢၵ်ႇၵွၼ်ႇၶဝ်ႈထႅင်ႈၼၼ်ႉ လႆႈဢႃႈ။ ပွႆႇမၢၵ်ႇၵွၼ်ႇၼမ်ၼမ်ဢႃႈ။ ယႃႇၵွၼ်ႇၼႆႉ မၢၵ်ႇၵွၼ်ႇတိုၵ်ႉဝႆႉၼႆႉ။ ဢီႈၸိူင်ႉၸၢႆးတၢင်းၼႆႉ မၼ်းပွင်ႇသင်ၶႃႈ။ ၸိူင်ႉၸၢႆးၸၢႆးၼႆႉ မၼ်းပွင်ႇသင်။ ၸၢႆးၸၢႆး ဢိူဝ်ႈ ၸၢႆးၸၢႆးၵၼ်ၼႃႇ။ ၽၢႆႇၶႂႃ ၽၢႆႇၶႂႃ ယႃႇၵေႃႈလႆႈ ယႃႇဢဝ်။ ၸၢႆးၸၢႆးၼႆႉ ပွင်ႇယဝ်ႉ။ ၶဝ်ယူႇၼႂ်းႁိူၼ်းဝႆႉၼႃႇ မၼ်းလႆႈတီႈပႅပ်ႈၼႃႇ။ ၶိုၼ်းသွင်ၵေႃႉဝႆႉ ၶိုၼ်းသွင်ၵေႃႉဝႆႉ။ ၼၼ်ႉ ၽၢႆႇၶႂႃ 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 ယႃႇဢွၵ်ႇ ယႃႇဢွၵ်ႇ။ ဝႄႈ မၢႆသွင် ယႃႇဢွၵ်ႇ မၢႆသွင် ယႃႇဢွၵ်ႇ။ မၼ်းယူႇၽၢႆႇၶႂႃ ၶဝ်ႈၼႂ်းႁိူၼ်း။ ၼၼ်ႉ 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 ဝႃႈယဝ်ႉ။ မၼ်းယူႇၽၢႆႇၶႂႃ။ ဢူဝ်ႈ ၵေႃႈဝႆႉၸၢမ်းၼႃႇ မၼ်းၸၢင်ႈယူႇဢႃႈ။ ၼၼ်ႉၶႃႈ။ ယၢပ်ႇၸႂ်ပီႈၼွင်ႉတႆးလႄႈ။ ဢဝ်ထႅင်ႈၶႃႈ။ ၶႃႈ မေႃလိၵ်ႈထႆးၶႃႈ။ မေႃလိၵ်ႈထႆး ၸႂ်ႈယဝ်ႉ မေႃလိၵ်ႈထႆး။ ထႅင်ႈၵဵမ်းၼႆႉ ၵမ်းၼိုင်ႈသုတ်းၼႃႇ မႃးလွၼ်ႉၼွၼ်း။ ၵေႃႈလွၼ်ႉၼွၼ်း။ I need a weapon. Good luck, mates. We will be taking off soon. Be prepared. မႂ်ႇသုင်ၶႃႈၼႃႈ သၢဝ်တႆးယၢၼ်မိူင်းၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ တီႈတူဝ်တၵ်ႉၶႃႈမႃးၶႃႈ။ ၵမ်းလိုၼ်းသုတ်းၼႆႉ ၵိၼ်ၵႆႇၶႃႈ။ ဢေႃႈ သၢဝ်တီႈဢွၼ်ၵိၼ်ၵႆႇ မိူဝ်ႈၵႆႈၼွင်ႉယၢင်ႇၵေႃႈ ၶမ်းယၢင်ႇၵေႃႈ ၶမ်းလီၶဝ် ၼွင်ႉၶမ်းလီၶဝ် တီႈဢွၼ်ၵိၼ်ၵႆႇ ပေႃးမၼ်းလွတ်ႈပႅတ်ႈ တီႈတေလဵၼ်ႈထႅင်ႈယူႇႁႃႉ ၵမ်းလိုၼ်းသုတ်းယဝ်ႉၶႃႈ။ ပေႃးယဝ်ႉၼႆၵေႃႈထႅင်ႈ 10 မူင်းၼႆႉ 10 မူင်းပၢႆပၢႆၼႆႉၵေႃႈ သမ်ႉလဵၼ်ႈမူဝ်ႇပၢႆးၼၼ်ႉၼႃႇ ၼႃႇ။ ၵွၼ်ႇတေၼွၼ်းၼႃႇ လဵၼ်ႈၵဵမ်းၼႃႇ။ ၵိၼ်ၶဝ်ႈယဝ်ႉ လဵၼ်ႈၵဵမ်း၊ တေၼွၼ်းလဵၼ်ႈၵဵမ်း၊ တိုၼ်ႇမႃးလဵၼ်ႈထႅင်ႈၵဵမ်း။ မၼ်းတွင်ႈႁဵတ်းၵၢၼ်ၼေႃႈ။ တွင်ႈၼွင်ႉႁႃႉ ၼႂ်းႁွင်ႈမိူဝ်ႈဝႃး ၼွင်ႉၼူၼ်း ဢူၺ်း ယၢင်ႇၵေႃႈ ယၢင်ႇႁွမ် ႁိူၺ်း။ Watch out! ဢမ်ႇၸႂ်ႈလႃႈ ဢမ်ႇၸႂ်ႈလႃႈ။ ဝၢင်းၵေႃႈ ဢူဝ်ႇၶေႇ ပႆႇၵႂႃႇ ႁဝ်းတေပႆယိုဝ်းၼႆႉ ၼႂ်းႁွင်ႈၼႆႉ ၶႃႈၽူမ်။ ဝႃႈပႆႇ ဢေႈ ႁႅင်းႁဝ်းယိပ်းၵွင်ႈလႆႈၼႆႉ။ ၸိုဝ်ႈဝႃႈၵေႃႈ ၼွင်ႉႁွမ် ၸႂ်ႈဝႃႈ ၸႂ်ႈဝႃႈ။ ဝၢင်းလႄႈ မၼ်းၵႂႃႇလႄႈ မၼ်းတွင်ႈဝၢင်းလႄႈ။ Watch out! Watch out! မၼ်းမီးတၢႆၼႂ်းသၢင်ႈ ၸိုင်ႈဝႃႈ ၸႂ်ႈၸႂ်ႈ။ ပွတ်းႁႃႉ။ တႄႉ ပွတ်း ပွတ်း ပွတ်း။ ပွတ်းလႄႈ ပွတ်း ဢဝ်ဝႆႉႁႅင်း ပွတ်းၼိုင်ႈ။ ဢေႈ ဢၢႆႈပွတ်းလတ်းၶိဝ်းႁဝ်း။ ပွတ်း ဢေႈ ဝႃႈ ဢၢႆႈၼႆႉၼႆႉ ၸူႉပေႃးယိုၼ်းၼေႃႈ။ ဢိူဝ်ႈ ၼႆႉ ပွတ်းလတ်းၶိဝ်း ပွတ်းမၼ်းလတ်းၶိဝ်းႁဝ်းၼႆႉ ၵႄႈၵႄႈဢၼ်ၼႆႉ။ ယၢၼ်ၼွင်ႉဢဝ်တႃမိုဝ်း ဢၢႆႈၼွင်ႉႁွမ်ၼၼ်ႉ။ ဢေႃႈ သၢဝ်တေႃႇသၢဝ်ဢၼ်ၼၼ်ႉ လွင်ႈၵွင်ႈမၼ်းယၢင်ႇၵႂႃႇၼၼ်ႉတႄႉ ဝႃႈယဝ်ႉ။ ၼႆႉယဝ်ႉၵေႃႈ ၺႃးယဝ်ႉ။ ဢဝ် ၺႃးၵွင်ႈမၼ်းယဝ်ႉ။ လႄႈ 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 ႁဝ်းတေၵဵပ်းၸိူဝ်းၼႆႉ ဢဝ်ဝႃႈ ႁၼ်တႃၶိုၼ်းဝႃႈ။ မီးတီႈလႂ်မႃး ၵွင်ႈ မီးၼႆႉ မီးၵႃႈၼႆႉ မီးၵႃႈၼႆႉ။ Watch out! Watch out! ၼႆႉ။ ၼႆႉ ထႆးဢႅမ်ႇၾူဝ်ႇၵေႃႈမီး။ ဢူဝ်ႈ ပၢႆးၶၢမ်ႇလဵၼ်ႈလႆႈ 3 ပီယဝ်ႉၶႃႈ။ ဢလူဝ်း ႁႅင်း I got supplies. သူသုင်ၼႃႇမေႃႈ။ သူလဵၼ်ႈယင်းသူသုင်ႁႅင်းၼႃႇၼႆမေႃႈ။ ပႆၵၼ်ဢိတ်းၼိုင်ႈၶႃႈ။ မေႃလဵၼ်ႈၼႃႇ မေႃပၢႆး။ ဝႆႉၼေႃႈ။ ဢေႃႈ sorry, sorry, I am sorry ၼႃႇ ၼႃႇ။ ၵမ်းၼႆႉ ပၼ်ယိုဝ်းလႄႈၼႃႇ ပၵူၼ်းမႃးၼႃႇ။ မီးတူဝ်သီလိူင်။ ၶႃႈထိုင်ႁူဝ်ၵမ်းလိုၼ်းသုတ်းယဝ်ႉ ဢႃႇယႃႇ။ မႃးဢဝ်ၶုၼ်သီႇၼႆႉမႃး။ သူ မႃးဢဝ်ၶုၼ်သီႇတီႈႁဝ်းလႄႈ သူ။ ဢႆႈယႃႇ။ ႁဝ်းမီးၵူၼ်းႁွတ်ႈ တၢင်းၼိူဝ်မီးမႃးႁူဝ်သၢမ်လႄႈ။ တၢင်းၼိူဝ်မီးမႃးႁူဝ်သၢမ်လႄႈ။ ဢဝ်ဢႃႈ။ ၼႆႉမီးတႆး M4 ၼႆႉဢေႃႈ။ မႃး M4 ႁဝ်းတမ်းပႅတ်ႈလႄႈ။ ၵွင်ဢၢႆႈပွတ်ႇၼႆႉမီးယင်း။ မီးသင်။ ထႅတ်ႉ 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 ထႅတ်ႉ။ ဢႅတ်ႉသ်ဢႅတ်ႉသ်ၵျီႇ ၶႃႈ ထႅတ်ႉ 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 ၼႆႉ ဢၢႆႈသတ်း ထႅတ်ႉ ထႅတ်ႉ။ ဢဝ် ပေႃးႁၼ်ၵူၼ်း တေႁႂ်ႈယိုဝ်းလႄႈၼႃႇ။ လႄႈ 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 ၵူၼ်းၵေႃႈလႆႈပွတ်ႇၼိုင်ႈၶႅၼ်းလဵဝ်ဢႃႈ။ ၵူၼ်းႁဝ်းယိုဝ်းလႆႈ ႁဝ်းယိုဝ်းလႆႈပွတ်ႇၵႄႈ။ မၼ်းၶႅၼ်းၼႃႇ။ Marked a location. ဢူဝ်ႈ M4 တူဝ်သီႇ ဢဝ်ႁွင်ႉၵႄႈလႄႈဝႃႈ။ လဵင်ႉဢၼ်မႂ်ႇ လဵင်ႉထႅင်ႈဢၼ်မႂ်ႇ ထိုင်ႁူဝ်ၶိုၼ်းသုတ်းၼေႃႈ မၼ်းတႅမ်ႈသလၢႆးဢႃႈ။ ဢေႃႈ လဵၼ်ႈ ROV ဢေႃႈ။ မီး တူဝ်သၢမ်လိူဝ်ၼႃႇ။ ဢေႈ တူဝ်သၢမ်ဢႃႈ။ ဢေႃႈ ဢၼ်တေႃႇႁဝ်းႁႃႉ။ လႄႈ ႁဝ်းဝႃႈမၢႆသွင်ဢႃႈ။ ဢေႈ လႄႈ ၽႂ်တေဢဝ်ၵေႃႈလႄႈ။ 96 ႁဝ်းပၵ်းမႃးဢဝ် 96 ၵေႃႈလႄႈ ႁဝ်းလဵၼ်ႈ 93 ၼေႃႈ။ သွင်ၵေႃႉၼႆႉ ပဵၼ်ၾႅၼ်းၵၼ်ၼႆႉၼႃႇ ႁဝ်းၼႆႉၼႃႇ။ ၼေႃႈ ဢမ်ႇၸႂ်ႈၶႃႈ။ ႁႃႉ။ ၸႂ်ႈၵၼ်။ ၼၼ်ႉၼႄႇ သူ သူ ႁဝ်း ႁဝ်းဢိူဝ်ႈ။ ဢဝ် တင်ႈတႄႇလႆႈဝႃႈႁိုဝ်ၼၼ်ႉ တႄႇဝႃႈ ၵဝ်ၵဝ်မႂ်းမႂ်းၼႆႉၶႃႈၼေႃႈ။ မူႇႁူႉၸၵ်းၵၼ်ၸိူင်ႉႁိုဝ်။ ပီႈတေသၢင်ႈႁွင်ႈထႅင်ႈယူႇႁႃႉ။ ဢမ်ႇသၢင်ႈၶႃႈၼႃႇ မၼ်းလိုၵ်ႉဢႃႈ ၶႃႈလဵၼ်ႈႁႃၵဵမ်းၵၼ်ၼႃႇ။ ROV ၶႃႈ မေႃလဵၼ်ႈဝႃႈ မိူၼ်ၵၼ်ၵူၺ်းၼႃႇ တင်းမေႃပၢႆး ROV မိူၼ်ၵၼ်ၵူၺ်းဢေႃႈ။ ၶဝ် ၶဝ်လိူဝ်ၼႃႇ ၽႂ်တေဢဝ်။ ဢဝ် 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 မႃး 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 ဢေႈ မႃး မႃး မၢႆသွင် သူဢဝ်ဢႃႈ။ မႃး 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 ဢဝ် ဢဝ်။ ဢူဝ်ႇၶေႇ ဢဝ် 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 မၢႆယင် မၢႆယင်ဢဝ်။ မၢႆသၢမ် မၢႆသၢမ်။ Watch out! ဢူဝ်ႇၶေႇ။ Watch out! Marked a location. Marked a location. ဢေႃႈ ဢႃႈ ဢေႃႈ။ ပွတ်ႇတဵမ်ၸႃႉၼၼ်ႉ။ ပွတ်ႇဢႃႈ ၵူၼ်းဢႃႈ။ ပွတ်ႇၵူၺ်း ပွတ်ႇၵူၺ်း။ ႁဝ်းပႆသႂ်ႇသမ်ႉမၼ်းၵၼ်ၼႃႇ။ ပႆယိုဝ်းတူဝ်မႃး ႁႂ်ႈပႆသႂ်ႇသမ်ႉမၼ်း။ ပွတ်ႇ ဢဝ်ပႆသဵင်ႈၵႂႃႇပဵၼ်ပွတ်ႇၼမ်ႁူဝ် ပဵၼ်ၵႂႃႇ ပဵၼ်ပွတ်ႇၼမ်။ သတိၼႃႇ ၵမ်းၺႃးပွတ်ႇယိုဝ်းတၢႆၼႃႇ။ ၵမ်းၺႃးပွတ်ႇယိုဝ်းတၢႆၵေႃႈ ႁဝ်းယွမ်းယဝ်ႉဢႃႈ ႁဝ်းပၼ်ယိုဝ်းႁဝ်းတၢႆယဝ်ႉဢႃႈ။ ၵမ်းၺႃးပွတ်ႇပွမ်။ ဢိူဝ်ႈ ယိုဝ်းပႅင်ႉ ပႅင်ႉ ပႅင်ႉၼႆႉ လႅၼ်ႈၵႂႃႇၼႆႉ မႅပ်ႉဝႆႉတၢင်းလင် မိူဝ်ႈၶိုၼ်းၼႆႉ။ ၵမ်းလိုၼ်းသုတ်းၼႆႉ ဢဝ်ၵိၼ်ၵႆႇၼႃႇ။ တူဝ်သၢမ်မီးလိူဝ်ဝႆႉ ဢိူဝ်ႈ တူဝ်ႁူၵ်းမီးၼႂ်းၼႆႉထႅင်ႈၼႃႇ ၵေႃႈပႆႇလႆႈ။ ၼၼ်ႉၼႃႇ ဢေႃႈ ၼမ်ႉယဵၼ်ၼႃႇ။ I got supplies. ၵမ်းၵူဝ်ၶဝ်ဢမ်ႇပေႃးၸႂ် ႁိူၺ်း မီးၵူၼ်းၼႆႉ မီးၵူၼ်း။ ဝႃႈယဝ်ႉ မီးၵူၼ်းၼႆႉ ယႃႇပေ မီးၼႆႉ မီးၼႆႉ မီးၽၵ်းတူၼႆႉ။ Watch out! မီးၸဵင်ႇႁိူၼ်းၼႆႉ။ Watch out! မႃးၼႆႉ မႃးၼႆႉ။ Marked a location. ၼႆႉ ၼႆႉ။ Watch out! ဢႃႈ ၸိုဝ်ႈဢၼ်ၼႆႉ ပႄႉဝႃႈ။ ၶဝ်ၵေႃႉလဵဝ်ဢႃႈ။ မီးၼႆႉၼႆႉ ယိုဝ်း ယိုဝ်း။ Watch out! ၶဝ်သွင်ၽၢႆႇ။ ၶဝ်ၵႂႃႇၸွမ်းၵၼ်သွင်ၵေႃႉ ဢိူဝ်ႈ။ ၼႆႉ ၼႆႉ။ ၵမ်းၼႆႉ ၶိုၼ်းလူင်းမႃး။ လူင်းမႃးၵႅဝ်ႈမၼ်းတႄႉ ပေႃးၶႂ်ႈလူင်းမႃး ၶွင် မၢၵ်ႇၵွင်ႈမီး 30 ႁူၺ်ႇတႄႉ။ ပႆႁပ်ႉၶွင်မေႃပၢႆးၶႃႈ ပၼ်မႂ်ႇၼႆႉၶႃႈ။ ဢူဝ်ႇၶေႇ။ ၵဵပ်းၶူဝ်းႁဝ်းၼႆႉ သူၵဵပ်းၶူဝ်းႁဝ်းဢႃႈ။ ၵဵပ်းတႄႉ မေႃဝႃႈ။ ၵဵပ်း ၵဵပ်း။ ဢၼ်ၼႆႉ ပိူၼ်ႈလူင်းမႃးထႅင်ႈ။ ဝႃႈ ယၢမ်ႈလႆႈငိၼ်းသဵင်တိၼ်ၶဝ် ၶဝ်ၶႅင်ႇ။ ၼႆႉ ၶိုၼ်ႈလူင်းမႃး မီးၸိူင်ႉၼႆဝႃႈ။ Watch out! ႁႂ်ႈၵဵပ်းဢဝ်သၵူဝ်ႇၶဝ်ၵႂႃႇပဵၼ်မူတ်းၼႆႉ။ မီးၼႆႉ မီးၼႆႉ။ Watch out! ၵူၺ်းမီးၼႆႉ။ Marked a location. ပႆယိုဝ်း ပႆယိုဝ်း။ Watch out! တၢင်းသၢႆႉၵေႃႈမီး တၢင်းသၢႆႉၵေႃႈမီး။ ႁူဝ်တႅၵ်ႇ ႁူဝ်တႅၵ်ႇ။ ပႆတၢင်းလင်မႃးဝႃႈ။ ဝူၺ်း တၢင်းလင်ၵေႃႈမီးၼႃႇ။ ၶဝ်ႈမႃးၺႃးၼွၵ်ႈၵၢင်ဢႃႈ။ မႄႈသွင်။ Watch out! ဢေႃႈ ၵႅင်ႇပႆယဝ်ႉၼႆဝႃႈ။ ၶၢၼ်ႉမႃး ၶၢၼ်ႉမႃး။ ဢူၺ်း တၢင်းလင်မၼ်းတွင်ႈတူဝ်။ ပႅင်ႇၼႆဝႃႈ။ ၼႆႉ တၢင်းလင်မႃး မၢႆ 3 မၢႆ 3 တၢင်းလင်သူမႃး။ မႃးတၢင်းၶူၼ်းၼႆႉ ဢိူဝ်ႈ။ ၼႆႉ မီးတီႈမၢႆႁိၼ်ၼႆႉ မီးတီႈမၢႆႁိၼ်ၼႆႉ။ ဢေႃႈ sorry sorry ၼႆႉ ႁွင်ႈမိူင်းမိူင်းၼႆႉ။ မႆႈမၢၵ်ႇဝႃႈ။ တဵမ်လႄႈ။ ဝႃႈ။ တၢင်းလင်ၵေႃႈ ၼမ်ၼမ်ဝႆႉၼေႃႈ။ ႁိူၺ်း ၵူၼ်းမႃး မႃး ဢဝ်မႃးထႅင်ႈ ပႆ ပႆ ပႆ။ မႃးထႅင်ႈ ဢႆႈ ပီႈၵႄႇႁဝ်းဝႃႈ ၵႃႈၼၼ်ႉ ၵႃႈၼၼ်ႉ ဢိူဝ်ႈ။ ဝၢႆး။ ဝူၺ်း။ မၢၵ်ႇမႃးတမ်းမၼ်းလီလီ တေလႅၼ်ႈၵေႃႈဢမ်ႇၸၢင်ႈလႅၼ်ႈ။ တဵမ်တီႈဢႃႈ။ မၢၵ်ႇမႃးတမ်းမၼ်းလီလီ။ ဢူဝ်ႇၶေႇ တၢင်ႇဝၼ်းတေႃႇၺႃးၵၼ်ထႅင်ႈ။ ဢူဝ်ႇၶေႇ ပၢႆႉပၢႆး။ ဢူဝ်ႇၶေႇ ပၢႆႉပၢႆး။ လဵၼ်ႈမေႃပၢႆးၼႆႉၶႃႈၼႆႉၼႃႇ။